ဢရႁမ်ႇ ဢၼ်ၽွႆႉတေႃႇတၼ်းသိၵ်ႈ ၸဝ်ႈဝႃႈ ဢရႁမ်ႇၼၼ်ႉ ခပ်ႉတိမ်းသော ကိလေသာတို့မှ ဝေးတော်မူသော အကြောင်းကြောင့် ဢရႁမ်ႇ ဢရႁမ်ႇ နေတော်မူ၏။ ဝႃႈၼိုင်ႈၶေႃႈဝႆႉၵွၼ်ႇၼႃႇ ၵႂၢင်ႈၼႃႇၼႃႇ။ တီႈဢၼ်သိၵ်ႈၵႂႃႇယႃႇဢယႃႇ တီႈဢၼ်ၽႂ်ဢမ်ႇႁၼ်ၼၼ်ႉ ဢၼ်မိူၵ်ႈဢၼ်လိူင်ႇဢႃႈ မၼ်းၸဝ်ႈဢမ်ႇတိုၼ်းႁဵတ်းဢီႈဢႃႈ။ ၽြႃးပဵၼ်ၸဝ်ႈၼႆႉ ၵေႃႈလႆႈၽႂ်ဢမ်ႇႁၼ်ဢေႃႈ ၼင်ႇၶဝ်လႆႈႁဵတ်းမိူၵ်ႈႁဵတ်းလိူင်ႇ ၸိူင်ႉၼၼ်ၸိူင်ႉၼႆ ဢၼ်ဝႃႈ ဢိတ်းၼိုင်ႈၵေႃႈဢမ်ႇမီး။ ၵိလေႇသႃႇ 1500 မၼ်းၸဝ်ႈၶုတ်းၶၢတ်ႇ ၶေႃႈႁိုပ်ႈလိုပ်ႈပႅတ်ႈမူတ်းယဝ်ႉ၊ ပိုတ်ႇငၢၵ်ႈပၢၵ်ႈပႅတ်ႈမူတ်းယဝ်ႉ၊ ၸုတ်ႇၽဝ်ၾႆးပႅတ်ႈမူတ်းယဝ်ႉ။ ဢၼ်ၸိူင်ႉၸဝ်ႈသြႃႇၽတ်း မိူဝ်ႈၵႆႈၼၼ်ႉ ၼၼ်ႉၼႃႇ ဢဝ်တြႃးၼႆႉ မႆႈပႅတ်ႈၵိလေႇသႃႇၼေႃႈ။ ဢႃႇတႃႇပိ ကိလေသာကို ပူပန်စေတတ်သော ဓမ္မော တရားဟူ၍ ပဝုဇ္ဇတိ ဆိုအပ်သည်။ ၵျၢင်ႉၵမ်ၼႆႉ ဢဝ်ၵျၢင်ႉၵမ်တြႃးၼႆႉ မၼ်းမႆႈပႅတ်ႈၵိလေႇသႃႇ၊ ၸၢင်ႈမႆႈပႅတ်ႈၵိလေႇသႃႇ။ ၵိလေႇသႃႇၼႆႉ မၼ်းဢမ်ႇၸႂ်ႈလွင်ႈၽူဝ်လွင်ႈမေး ၼၼ်ႉ ၸင်ႇတေႁွင်ႉဝႃႈ ၵိလေႇသႃႇ ဢမ်ႇၸႂ်ႈ။ လေႃးၽဢၵုသူဝ်ႇ တေႃးသဢၵုသူဝ်ႇ မေႃးႁဢၵုသူဝ်ႇၼၼ်ႉ တြႃးဢၼ်ၵျၢင်ႉၼႆႉ မၼ်းၵေႃႈမႆႈပႅတ်ႈၸိူင်ႉၼၼ်ဢေႃႈ။ ပေႃးႁဝ်းဢမ်ႇၵျၢင်ႉမၼ်းၼႆ ၵိလေႇသႃႇ သမ်ႉမႃးမႆႈပႅတ်ႈတြႃးႁဝ်းယဝ်ႉဢႃႈ၊ မႃးမႆႈပႅတ်ႈတြႃးၼႂ်းတူဝ်ႁဝ်းၼၼ်ႉ ႁဝ်းတူၵ်းသုမ်းဢႃႈ၊ တူၵ်းသုမ်းၵိလေႇသႃႇယဝ်ႉ။ ပေႃးတူၵ်းသုမ်းၵိလေႇသႃႇၼႆ တၢင်းၵႂႃႇမီးဝႆႉသွင်ပိူင်ၸိူင်ႉၼၼ်ၼႃႇ။ ဓမ္မော သုဝိဒေႃး နိပရိယႃႇယ ဓမ္မော ပရိယႃႇယ ဓမ္မောတိ။ ၽြႃးၼႆႉႁေႃးပရိယႃႇတြႃးဢၼ်ၼိုင်ႈ မုၵ်ႉၶျတြႃးဢၼ်ၼိုင်ႈ ၸိူင်ႉလၢတ်ႈၼႄယဝ်ႉ မိူဝ်ႈၵႆႈၼၼ်ႉၸိုင် မုၵ်ႉၶျတြႃးမၼ်းတႄႉ ၵႂႃႇတၢင်းတႂ်ႈလႄႈ ၵႂႃႇတၢင်းၼိူဝ် သွင်ဢၼ်ၼၼ်ႉၵေႃႈယဝ်ႉ။ ပေႃးဝႃႈၵိလေႇသႃႇမႆႈပႅတ်ႈတြႃးႁဝ်း ပေႃးၼႆၸိုင် ဢၼ်ႁဝ်းဢမ်ႇၶႂ်ႈပဵၼ်ၼေႃႈ တေလႆႈပဵၼ်ယဝ်ႉ။ ပေႃးဝႃႈႁဝ်းဢဝ်တြႃးႁဝ်းမႆႈပႅတ်ႈၵိလေႇသႃႇ ဢၼ်ႁဝ်းၶႂ်ႈပဵၼ်ၼၼ်ႉ တေလႆႈပဵၼ်ယဝ်ႉၼႆ။ ဢၼ်ႁဝ်းၶႂ်ႈမျၢတ်ႈၼၼ်ႉ တေလႆႈမျၢတ်ႈယဝ်ႉၼႆ။ ပဵၼ်ၼႆၼေႃႈ ၵမ်းၼႆႉ တီႈသိၵ်ႈၵေႃႈ ယႃႇယၢတ်ႈၼၼ်ႉၼႆၵေႃႈ မၼ်းၸဝ်ႈဢမ်ႇၽိတ်းမိူၵ်ႈႁဵတ်းပွၵ်ႈ ၽြႃးပဵၼ်ၸဝ်ႈၼႆႉ ယဝ်ႉၼႆ ဢရႁမ်ႇယဝ်ႉ သမ္မာသမ္ဗုဒ္ဓော ဉာဏ်တရားငါးပါးတို့ကို မဖောက်မပြန် တရားဖူးဉာဏ်ဖြင့် မိမိအလိုလို ကိုယ်တော်တိုင် တည်တော်မူသော အကြောင်းကြောင့် သမ္မာသမ္ဗုဒ္ဓော သမ္မာသမ္ဗုဒ္ဓ မည်တော်မူ၏။ တြႃး 84,000 ၸိူင်ႉၼင်ႇ ဢၼ်ပိတၵၢတ်ႈ တူင်ႇပုင်ႇသၢမ်ၵွင် မိူဝ်ႈၼႆႉဝၼ်းၼႆႉၼႆႉ တၵႃႇပေႃႈပွႆးၸႃး သၢင်ႇၵျေႃႇ လုၵ်ႈလၢင်းၼၢင်းမေး မႄႈသၢင်ႇယုၼ်ႇၶဝ် ၸႃႉၵႂႃႇထိုင် လုၵ်ႈၸၢႆးလုၵ်ႈယိင်း တင်းမူတ်းတင်းသဵင်ႈ ဢွၼ်ၵၼ်လႆႈ ဢဝ်ဢုၵ်ႉၸႃႇလေႃးၵီႇသေလႄႈ လႅၵ်ႈဢဝ်ၵၢၼ်လေႃးၵုတ်ႉတရႃႇ ၶၢမ်ႇသဵင်ႈငိုၼ်းဝဵၼ်းတလၢႆႁဵင် လႆႈလူႇလႆႈတၢၼ်း ပိတၵၢတ်ႈသၢမ်ၵွင် ဝၼ်းမိူဝ်ႈၼႆႉၼႆႉ ပေႃးၼႆ ၼႆႉ ၽြႃးမၼ်းၸဝ်ႈႁူႉႁၼ်မႃး ၽႂ်သွၼ်မၼ်းၸဝ်ႈ ဢမ်ႇၸႂ်ႈ ၽႂ်ဢမ်ႇသွၼ် ပႃႇရမီႇမၼ်းၸဝ်ႈ ဢၼ်ၽႄႉမႃး ပႃႇရမီႇ 30 မိူဝ်ႈၵႆႈၼၼ်ႉ ဢၼ်ၸိူင်ႉဝႃႈ ၼိုင်ႈဢၼ်ပဵၼ်သၢမ်ဢၼ်ၼၼ်ႉၼႃႇ ၼႆယဝ်ႉ။ ဢလူဝ်ႇလူဝ်ႇၵူႈတေႃႇတႅင်ႇ တႃမၼ်းၸဝ်ႈႁူႉႁၼ်မႃးၵွႆး တႃၽြႃးဝိၸ်ႉၸႃႇတႃ ၺၢၼ်ႇတေႃႇတႃၶမ်းၽြႃး ႁူႉႁၼ်မႃး တြႃး 84,000 ဢႃႈ ၺႃႇထမ်ႇတြႃးငႃးပႃး တူဝ်ၵေႃႈ မႃးၽွၵ်ႈမႃးပဵၼ် ယုၵ်ႉထၢတ်ႈၼၢမ်ႇထၢတ်ႈ ပရမတ်ႉသဵတ်ႈၸႃႇ မၼ်းတိုၼ်းပဵၼ်ယူႇတႄႉ ဢၼ်ဝႃႈၼၼ်ႉ မၼ်းတိုၼ်းပဵၼ် မၼ်းပဵၼ်တေႃႈလဵဝ် လူႉတေႃႈလဵဝ် ၸႃႉၵႂႃႇၼၼ်ႉၼႆၵေႃႈ မၼ်းၸဝ်ႈႁၼ်မႃး ႁၼ်မႃးၵူႈဢၼ်ၼႃႇ တြႃး 84,000 ၽူႈၽႂ်လႆႈသင်ႇသွၼ်သုင်းမႃး ႁူႉႁၼ်ဢဝ်မႃးၵွႆး ၸင်ႇႁေႃး ပေႃးႁူႉႁၼ်မႃးတြႃးၼႆဢႃႈ ပေႃးၼႆၸိုင် ၼႆၵွႆးၼႆႉ ဢမ်ႇၵႃးဝႃႈ ဢရႁမ်ႇ သမ္မႃႇ သင်ႇ ဝိၸ်ႉၸႃႇၸရၼ သမ်ႇပၼ်ႇၼေႃး ၸင်ႇဝႃႈ ႁၼ်ၸိုင် ဢတိတ်ႈ ဢၼႃႇၵတ်ႈ ပိတ်ႉၸုပၼ်ႇ ၵႃႇလသၢမ်ပႃး ဢၼ်မၼ်းၸဝ်ႈ ၵႃႈၵဝ်ႇၽဝ်ႇလင်ပူၼ်ႉမႃးၼၼ်ႉ ဢေႃႈ ၵဝ်ၶႂ်ႈပဵၼ်ၽြႃး ၵဝ်ဢမ်ႇႁတ်းဢွၵ်ႇသူပ်းဢွၵ်ႇပၢၵ်ႇၵဝ် ၵဝ်မီးၸႂ်ၼႆႉၼႃႇ တွင်းၸေးသင်ႇၵေႇၵမ်းလဵဝ်ႁွႆး ဢၼ်ၵဝ်ဢွၵ်ႇသူပ်းဢွၵ်ႇပၢၵ်ႇၵဝ်ၼၼ်ႉ သေလႄႈ ၵဝ်သူး ၵဝ်ယွမ်းပဵၼ်ၽြႃးမႃးၼႆႉ ၵဝ်သင်ႇၵေႇလုမ်းလုမ်းႁွႆး ဢေႃႈ ၵဝ်ၶၢမ်ႇၸုၼ်ႉပဵၼ်မိူင်းၼိပ်ႉပၢၼ်ႇႁေလႄႈ ၶၢမ်ႇၽေးပႃႇရမီႇထႅင်ႈ သီႇသႅၼ်ၵျေႇပၢႆသႅၼ်ၵမ်ႇၽႃႇ ၸၢတ်ႈမိူဝ်ႈၵဝ်မႃးၺႃး ၽြႃးၼႆႉ တီႈပဵၼ်ၵလႃးႁွႆးၼႆႉ ၸဝ်ႈႁၼ်ယူႇ ဢတိတ်ႈၽၢႆႇလင်ၼႆႉၵေႃႈႁၼ်မႃး ဢၼႃႇၵတ်ႈဝၼ်းလိုၼ်းမိူဝ်းၼႃႈၼႆႉၵေႃႈ မၼ်းၸဝ်ႈမုင်ႈႁၼ်ယဝ်ႉ ပိတ်ႉၸုပၢၼ်ႇယၢမ်းၽွင်း ဢၼ်မၼ်းၸဝ်ႈပဵၼ်ၽြႃးမႃးၵေႃႈ မၼ်းၸဝ်ႈႁၼ်ယဝ်ႉ။ ၼႆႉ ၵမ်းၼႆႉဝႃႈ ဢတိတ်ႈ ဢၼႃႇၵတ်ႈ ပိတ်ႉၸုပၢၼ်ႇ ၵႃႇလသၢမ်ပႃး တိပူႇဢႃႇ ဝႃႈ ဢတိတ်ႈ ဢၼႃႇၵတ်ႈ ပိတ်ႉၸုပၢၼ်ႇ ၵႃႇလသၢမ်ပႃး ႁူႉႁၼ်မူတ်းယဝ်ႉၼႆႉ ဝႃႈႁိုဝ် သမ္မႃႇဝိ ဢရႁမ်ႇ သမ္မႃႇသမ်ႇပုတ်ႉထေႃး ဝိၸ်ႉၸႃႇၸရၼ သမ်ႇပၼ်ႇၼေႃး ၼႆႉ ဝိၸ်ႉၸႃႇၺၢၼ်ႇသၢမ်ပႃးၼႆႉ ပျေႉၸုင်ႇမူတ်းၼႃႇ။ သုၵတေႃး ဝႃႈ သုၵတေႃး ၼႆႉ ၵွင်းလေႃးတၵႃးၵူႈ သုရမုတထတေႃး ၼႆႉ လၢတ်ႈၵႂၢမ်းလီလွတ်ႈလွတ်ႈ ဢၼ်မီးဢၵျူဝ်းလွတ်ႈလွတ်ႈၼႃႇ ၽြႃးပဵၼ်ၸဝ်ႈၼႆႉ ဢၼ်မီးဢၵျူဝ်းၼႆႉ တိုၼ်းလၢတ်ႈႁႂ်ႈပွၵ်ႈ ဢၼ်ၸၢင်ႈၵျၢမ်ႇၵျၢမ်ႇမၼ်းလီလွတ်ႈလွတ်ႈၼႃႇ။ ၵျၢမ်ႇဢၼ်လီလွၼ်ႉလွၼ်ႉ ၵျၢမ်ႇႁႃဢၼ်ႁဵတ်းဢၼ်လီလွၼ်ႉလွၼ်ႉ။ ၼႆဝႃႈ သုၵတေႃးၼႆႉ တၢင်းၵႂႃႇၵေႃႈၵႂႃႇလီ တၢင်းမႃးၵေႃႈမႃးလီ တၢင်းမႃးၵေႃႈမႃးလီ မႃးၸွမ်းပႃႇရမီႇတူဝ်ၵဝ်ႇ မႃးပဵၼ်ၽြႃး ၼၼ်ႉၵႂႃႇ ၵႂႃႇလီၼႆ ၵႂႃႇၼိပ်ႉပၢၼ်ႇ။ သုၵတေႃး လေႃးၵဝိတူႇ သတ်ႉတလေႃးၵ သင်ႇၶႃႇရလေႃးၵ ဢေႃးၵႃႇသလေႃးၵ ၼႂ်းလေႃးၵသၢမ်ပႃးၼႆႉ ၽူႈလႂ်ၽွမ်ႉလႄႈၸီႉၼႄ မၼ်းတေႁူႉႁၼ်ဢွၵ်ႇမႃးၵွႆး။ သတ်ႉတလေႃးၵၼၼ်ႉၵေႃႈပဵၼ် ၽီသၢင် ၵူၼ်းသတ်း သူၵေႃႈဝႃႈ ပိၵ်ႉတူပိၵ်ႉတႃ သူတၵႄႇ သတ်ႉတဝႃႇတင်းလၢႆၼႆႉ သတ်ႉတလေႃးၵ သင်ႇၶႃႇရလေႃးၵ ရုပ်ႈၼၢမ်ႇတြႃးသွင်ၼႆႉ ပဵၼ်လူႉယူႇသေႇသေႇ ၼႂ်းလေႃးၵၼႆႉ ပဵၼ်လူႉယူႇသေႇသေႇ ဢမ်ႇၵိုတ်းဢမ်ႇလိုဝ်ႈႁဵတ်းပေႃး သင်ႇၶႃႇရလေႃးၵ။ ဢေႃးၵႃႇသလေႃးၵ ၼႂ်းၼႄႇသၢၼ်ၸီးဝိတ်ႉ ၶူင်းမိၼ် တီႈယူႇသတ်ႉတဝႃႇတင်းလၢႆ ၺၢၼ်ႇတေႃႇမၼ်း တေႁူႉႁၼ်မူတ်း ၵိုတ်းၵႃႈလႂ် ၸင်ႇဝႃႈ လေႃးၵဝိတူႇၼႆႉ ၽြႃးၼၼ်ႉၼႃႇ။ လေႃးၵဝိတူႇၼႆႉ ဢၼုတ်ႉတရေႃး ပုရိသထမ်ႇမသႃႇရထိ ဢၼ်ဝႃႈ ဢၼုတ်ႉတရေႃး ပုရိသထမ်ႇမသႃႇရထိ ၵေႃႈပဵၼ်ၽူႈၸၢႆးႁၢႆႉ ၽူႈၸၢႆးၵျၢမ်း ၵူၼ်းႁၢႆႉၵူၼ်းၵျၢမ်း ၽီႁၢႆႉၽီၵျၢမ်း ၽီမိူၵ်ႈၵူၼ်းမိူၵ်ႈ ၽီလိူင်ႇၵူၼ်းလိူင်ႇ သတ်းတိရိတ်ႉသၢၼ်ႇလိူင်ႇ မိူၼ်ၸိူင်ႉၼင်ႇ ၼၼ်ႇတေႃးပၼႃႇတၼၵႃးၶဝ်လႄႈသင် ဢရဝၵၽီလူးၶဝ်လႄႈသင် ၸႃႉမီးၵႂႃႇ ဢၼ်ႁၢႆႉဢၼ်လိူင်ႇ တင်းမူတ်းတင်းသဵင်ႈ ၸမ်ႇၽူႇပတိၶဝ် သင်ဢၸႃႉၵႂႃႇၸိူဝ်းၼၼ်ႉမႃးၼႆႉ မၼ်းၸဝ်ႈသင်ႇသွၼ် ဢဝ်တြႃးသင်ႇသွၼ် သုင်းမႃႉပၼ်ဝႆႉ ယဵၼ်ႇၵိၼ်းငႄႈလွမ်မႃး လီလီငၢမ်းငၢမ်းၼႆႉ မၼ်းၸဝ်ႈၵႂႃႇဢွၼ်တၢင်းလွၼ်ႉလွၼ်ႉဝႃႈ ဢၼုတ်ႉတရေႃး ပုရိသထမ်ႇမသႃႇရထိ မိူၼ်ၸိူင်ႉၵူၼ်းၶီႇႁူဝ်ယထႃးၼၼ်ႉယဝ်ႉ။ ၽြႃးပဵၼ်ၸဝ်ႈႁဝ်း ၼႆႉ ႁၼ်မႃးၼႆႉ သတ်ႉထႃႇ တေႇဝမၼုသ်သႃႇၼံ ပဵၼ်သြႃႇၽီသၢင်သတ်းၵူၼ်း ဢၼ်ပဵၼ်သြႃႇမၼ်းၸဝ်ႈမီး ပုတ်ႉထေႃး မိူဝ်ႈၵႆႈၸဝ်ႈသြႃႇၽတ်းၼႃႇ သဵတ်ႈၸႃႇသီႇပႃး တႃမၼ်းၸဝ်ႈၵေႃႈႁၼ်ၼႃႇ ၽြႃးၸဝ်ႈၼႆႉ သဵတ်ႈၸႃႇသီႇပႃး တုၵ်ႉၶ သမုတယ ၼိရေႃးထ ဢၵျွင်းႁဵတ်းသင် မၼ်းၸၢင်ႈႁႂ်ႈမၼ်းပဵၼ်တုၵ်ႉၶ ဢဝ်ပဵၼ်သမုတယ။ ဢေႃႈ တီႈတုၵ်ႉၶမွတ်ႇယဵၼ်ၼႆႉၵေႃႈ ၼိရေႃးထ ၸႃႉၵႂႃႇၼၼ်ႉ ႁဵတ်းႁႂ်ႈ ပေႃးလႆႈၼိရေႃးထၼႆႉ မၵ်ႉၵၼႆႉၵေႃႈ မၼ်းၸဝ်ႈႁၼ် သဵတ်ႈၸႃႇသီႇပႃးၼႆႉ မၼ်းတူဝ်ၺၢၼ်ႇတေႃႇတႃ တူဝ်တဵၵ်းၵူႈတႅင်ႇတေႃႇ မၼ်းၸဝ်ႈၵေႃႈႁၼ်ယဝ်ႉ။ ဝေႇၼေယသတ်ႉတဝႃႇတင်းလၢႆၼႆႉၵေႃႈ ႁႂ်ႈပေႃးႁၼ်လႆႈၼႆႉၵေႃႈ မၼ်းၸဝ်ႈႁဵတ်းဝႆႉပၼ်ယဝ်ႉ။ ၵမ်းၼႆႉ ၽၵဝႃးၼႆႉ မီးတင်း ဢိတ်ႉတရိယ ထမ်ႇမယတႃႇ တိရိ ၵမ်ႇမပရိယတႃႇ ၽုင်းတေႃႇႁူၵ်းပႃး ပျေႉၸုမ်ႇတဵမ်ထူၼ်ႈလီၼႃႇၼႆႉ ၽြႃးပဵၼ်ၸဝ်ႈ ၵုင်ႇၽြႃးပဵၼ်ၸဝ်ႈ မီးၵဝ်ႈပိူင် ၵုင်ႇၽြႃးပဵၼ်ၸဝ်ႈ မီးၵဝ်ႈပိူင်ၼႆႉ ၸၢတ်ႈမႃးပဵၼ် လုၵ်ႈၸၢႆးၶုၼ်ႁေႃၶမ်း သုၵ်ႉထေႃးတၼႃႇ ၶၢမ်ႇၸုၼ်ႉပႅတ်ႈ ရမ်ႇမသုၽသုရမ်ႇမပျႃႇသ တုၵ်ႉၶၸရိယႃႇ တႃႇ 6 ပီ ထိုင်လီပဵၼ်ၽြႃး ပွင်ႇပေႃႇတေႃႇမူႇမႃးယဝ်ႉၼႆႉ ၵမ်းၼႆႉ ဢတွင်း 45 ဝႃႇ လုမ်းလုမ်းၼႆႉ ဢဝ်တႄႉဢွၼ်ႇဢွၼ်ႇ ပွၼ်ႈသင်ႇၼိူဝ်ဝေႇၼေယသတ်ႉတဝႃႇ ၽီသၢင်သတ်းၵူၼ်းၼႆႉ ၵိုတ်းလိုဝ်ႈ ၵႂႃႇတီႈမိူဝ်းတီႈ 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 သင်ႇသွၼ်သုင်းမႃးယဝ်ႉ မၼ်းၼႆႉ ထမ်ႇမတႃႇ ၽြႃးပဵၼ်ၸဝ်ႈၶဝ်ၼႆႉ ဢသူႇသူႇ ပေႃးဝႃႈဢၢၼ်ႇသႅၼ် ပေႃးၼႆၵေႃႈ တေလႆႈယွမ်းၵူၼ်း 200,000 ၼႃႇ၊ ပေႃးဢၢၼ်ႇမိုၼ်ႇ တေလႆႈယွမ်းၵူၼ်း 20,000 ၼႃႇ၊ ပေႃးဢၢၼ်ႇႁဵင် တေလႆႈယွမ်းၵူၼ်း 2,000 ဢႃႇ၊ ပေႃးဢၢၼ်ႇပၢၵ်ႇၵေႃႈ တေလႆႈယွမ်းၵူၼ်း 20 ၼၼ်ႉၼႃႇ။ ၶွင်ၼိုင်ႈ 10 10 ၸင်ႇပဵၼ် မၼ်းၸင်ႇပဵၼ်ၵႂႃႇပၢၵ်ႇၼႆ ၸိူင်ႉၼၼ်ၼႃႇ။ ၸဝ်ႈဝႃႈ ၸဝ်ႈၵေႃးတမၶဝ်ၼႆႉ ဢသၢၵ်ႈတၢၼ်းၵူၼ်း 100 ပီၼေႃႈ၊ ဢသၢၵ်ႈတၢၼ်းၵူၼ်း 100 ပီ မၼ်းၸဝ်ႈလႆႈယူႇ 80 ပီဝႆႉၼႃႇ။ ယွမ်းၵူၼ်း 20 ဢဝ်ၼႆႉ 80 ပီယဝ်ႉ ၸင်ႇၶဝ်ႈၼိပ်ႉပၢၼ်ႇၵႂႃႇ၊ ၶဝ်ႈၼိပ်ႉပၢၼ်ႇၵႂႃႇယဝ်ႉ။ ၼႆ ဝၼ်းလိုၼ်းမိူဝ်းၼႃႈ ၸဝ်ႈလိမိတ်ႉတေႁၼ်ဝႃႈတႄႉ ဢသၢၵ်ႈတၢၼ်းမၼ်းၸဝ်ႈ တေယူႇ 80,000၊ ၵူၼ်းႁဝ်းတေယူႇသႅၼ်ၼႃႇ။ သၢၵ်ႈတၢၼ်းဢၶၢၼ်း တသိင်သႅၼ် လႅမ်ႈႁိူဝ်းပႅၼ်ႈ ပုၵ်းတူၼ်ႈမႃႇလိင်ႇၼႆႉၼေႃႈ ၶမ်းဝႃႈၼၼ်ၼႃႇ။ ဢသၢၵ်ႈတၢၼ်းၵူၼ်းတေယူႇသႅၼ်။ ၸဝ်ႈၵေႃး ၸဝ်ႈလိမိတ်ႉတေယူႇ 80,000 ၼႃႇ မၼ်းၸဝ်ႈ။ ပေႃးဢၢၼ်ႇမိုၼ်ႇၵေႃႈ ယွမ်းၵူၼ်း 20,000 ၼၼ်ႉယဝ်ႉ။ ၼႆႉ ၸဝ်ႈၵေႃးတမႁဝ်းၵေႃႈ မႃးယွမ်းၵူၼ်း 20 ႁေယဝ်ႉ ဢသၢၵ်ႈတေႃႇၸဝ်ႈ 80 ႁေ ၶဝ်ႈၼိပ်ႉပၢၼ်ႇၵႂႃႇ။ မႁႃႇၵရုၼႃႇၺၢၼ်ႇတေႃႇမၼ်းၸဝ်ႈၼၼ်ႉ သမ်ႉတၢၼ်ႇၵႃႈႁိုဝ်လႃႇ ပေႃးၼႆ မိူဝ်ႈၵႆႈၼၼ်ႉ ၸဝ်ႈတီႈပဵၼ်ၵလႃႇဝႃႈ ဢဝ်ၼိပ်ႉပၢၼ်ႇၸွမ်းႁဝ်းသေၼႆႉ ၶၢမ်ႈၵႂႃႇလူး။ ၸွင်ႇဝႃႈ မႁႃႇၵရုၼိၵေႃး ၼႃႇထေႃး ႁိထႃႇယ သပ်ႉပပႃႇၼီႇၼံ ပဵၼ်မႁႃႇၵရုၼႃႇၺၢၼ်ႇတေႃႇၼၼ်ႉ ပဵၼ်တီႈပိုင်ႈဢိင်သတ်ႉတဝႃႇၶဝ် ႁဵတ်းႁႂ်ႈသတ်ႉတဝႃႇၵတ်းယဵၼ်လီပဵၼ်ၶျၢမ်းသႃႇၼႆႉ။ ၼႆလႄႈ ၸၢတ်ႈၶဝ်ႈၼိပ်ႉပၢၼ်ႇၼႆႉၼႆၵေႃႈ သတ်ႉတဝႃႇဢၼ်ၵိုတ်းႁၢင်ႉၶၢင်ႉၵျႃႇၼၼ်ႉ ၵိုတ်းယူႇၸိူဝ်းၼႆႉ မႁႃႇၵရုၼႃႇၺၢၼ်ႇတေႃႇ ဢဵတ်းလူယႂ်ႇ ႁဵတ်းလူင် ႁဵတ်းလူင် ႁဵတ်းလၢင် ၵမ်းၼႆႉ တင်းသမ်ႉဝႆႉပၼ်သႃႇသၼႃႇၼႆႉ တူၺ်းလူး သႃႇသၼႃႇၼႆႉ ယဝ်ႉ ဢၼ်မၼ်းၸဝ်ႈဝႆႉပၼ်သႃႇသၼႃႇၼႆႉ ပရိယတ်ႉတိသႃႇသၼႃႇ ပฏิပတ်ႉတိသႃႇသၼႃႇ ပရိဝေႇထသႃႇသၼႃႇ မီးသၢမ်ပႃး။ ပရိဝေႇထၼၼ်ႉ ပဵၼ်ဢၵျူဝ်းထူးတြႃးမၼ်းၵူၺ်း။ ႁဝ်းသပ်းယွႆႈၼႂ်းတီႈသႃႇသၼႃႇၼႆႉ ဢိတ်းၼိုင်ႈဝႃႈ ပရိယတ်ႉတိသႃႇသၼႃႇၼႆႉ မီးႁႃႈပိူင်၊ ပฏิပတ်ႉတိသႃႇသၼႃႇၼႆႉ မီးသွင်ပိူင်၊ ပရိဝေႇထတႄႉ မီးၼိပ်ႉပၢၼ်ႇ ၼႆႉ မီးၵဝ်ႇ တတိင်ႇၵၼိပုတိၼႆႉ တႄႇၵႃႈတီႈၼႆႈၼႆႉ ၶိုၼ်ႈၵႂႃႇၼႆႉၵေႃႈ မီးၵဝ်ႇ ၼိပ်ႉပၢၼ်ႇၼႆႉ လႆႈတတိင်ႇၵၼိပုတိၼႆႉၵေႃႈ လႆႈၵေႃႈ မီးၶိုၼ်ႈ မီးၶိုၼ်ႈ မီးၶိုၼ်ႈၵႂႃႇႁင်းမၼ်းၵဝ်ႇ။ ပရိယတ်ႉတိသႃႇသၼႃႇ ႁႃႈပိူင်ဝႃႈၼႆႉ ပၼ်ႇတႃႇၵရိၵပရိယတ်ႉ ဥၵ်ႉၵႁပရိယတ်ႉ ပရိပုၵ်ႉသႃႇၼပရိယတ်ႉ သဝၼပရိယတ်ႉ ဢရၵ်ႉၵတုပပရိယတ်ႉ မီးႁႃႈမဵဝ်းၼႆႉ။ ပရိယတ်ႉၼႆႉ မီးႁႃႈမဵဝ်း။ ဢၼ်ႁဝ်းဢွၼ်ၵၼ်တႄႇတင်ႈ ဢၼ်သြႃႇၸဝ်ႈ ၵျွင်းပိတၵၢတ်ႈၶဝ် မူၺ်ႇတေႃႇၶဝ် ပႃႇမႆႉၼွင်ၶုၼ်ၶဝ် ဢသၢၵ်ႈမီးၵႂႃႇၵူႈၵၢၼ်ႇၵူႈၵျွင်း ဢၼ်သွၼ်ဢၢၼ်ႇယူႇ လိၵ်ႈလၢႆးပၢႆပေႇ တြႃးၵျၢမ်းၵၢၼ်ၼႆႉ တေႃႈလဵဝ်ၵူၺ်းႁႃႉ ဢမ်ႇၵႃး ၸဵမ်မိူဝ်ႈပထမသင်ႇၶယႃႇၼႃႇတၢင်ႇၼၼ်ႉ သိုပ်ႇတၢမ်းလမ်းပွၵ်ႈ မိူဝ်ႈယၢမ်းၼင်ႇၼၼ် မိူဝ်ႈပထမသင်ႇၶယႃႇၼႃႇတၢင်ႇ တူဝ်လိၵ်ႈမီး၊ တုတိယသင်ႇၶယႃႇၼႃႇတၢင်ႇမႃးၵေႃႈ တူဝ်လိၵ်ႈပႆႇမီး၊ ထိုင်မႃး တတိယသင်ႇၶယႃႇၼႃႇတၢင်ႇမႃးၵေႃႈ တူဝ်လိၵ်ႈပႆႇမီး ပၢၼ်ၶုၼ်ႁေႃၶမ်း သီႇရိထမ်ႇမသေႃးၵ။ ပေႃးထိုင် ၸတုတ်ႉထသင်ႇၶယႃႇၼႃႇတၢင်ႇမႃး ပေႃးၼႆၸိုင် ၸဝ်ႈမႁိၼ်ႇတထေႇၵႂႃႇ ပြုစုသႃႇသၼႃႇ ပၢၼ်တုတ်ႉထၵမ်ႇၼိမင်း ၸင်ႇႁဵတ်းၼႂ်းမိူင်းသီႇႁူဝ်ပုၼ်ႉၼႆႉ ၸင်ႇပီႇထႄႉၶယႃႇ တိၼ်တေႃႇမူႇတေႃႇၼေႃႈ။ တူဝ်လိၵ်ႈၼႆႉ ၸင်ႇမီးမႃးၵႃႈပုၼ်ႉၼေႃႈ။ ဝႃႈၸိူင်ႉႁိုဝ်လႃႇၼႆ ဝၼ်းလိုၼ်းမိူဝ်းၼႃႈမႃး သႃႇသၼႃႇ ၽြႃးပဵၼ်ၸဝ်ႈၼႆႉ တေၵႂႃႇယဝ်ႉ တေၵႂႃႇယဝ်ႉ။ ပေႃးၵႂႃႇၵႂႃႇ ပုၵ်ႉၵူဝ်ႇၼႆႉ ဢူမ်ဢၢၼ်ႇၵၼ်ၼႆ ပိတၵၢတ်ႈတူင်းပုင်ႇသၢမ်ၵွင်ဝႃႈ ဢမ်ႇမီးယဝ်ႉယဝ်ႉ ဢမ်ႇမီးယဝ်ႉ။ ပေႃးဝႃႈဢမ်ႇမီး ဢၵ်ႉၶရႃႇတူဝ်လိၵ်ႈဝႆႉ ပေႃးၼႆ ပဵၼ်ဢဝ်ၼႆ ၸင်ႇဝႃႈ ပီႇထႄႉၶယႃႇၼႆႉ တၢင်ႇဝႆႉ ႁူဝ်ပိုင်းဢွၼ်တၢင်းၼႆႉ တႄႇဝႆႉတီႈၼႂ်းမိူင်းသီႇႁူဝ်ပုၼ်ႉၼႆႉ တႅမ်ႈဝႆႉၼႂ်းမႂ်ပီႇ။ ဝၢႆးၼၼ်ႉမႃး ပုတ်ႉထၶေႃးသၶဝ်ၸဝ်ႈၼၼ်ႉ ၸင်ႇသိုပ်ႇဢဝ်မႃး ၽႅဝ်မႃးၵုၼ်ၵၢင်ၸမ်ႇပူႇရီႇပၢၼ်ၼႆႉယဝ်ႉ။ မၼ်းၸႂ်ႈၵုၼ်ၼႆႉၵူၺ်း သီႇႁူဝ်ၼၼ်ႉၼႃႇ ၼႆယဝ်ႉၵမ်းၼႆႉ တြႃးၼႆႉ ႁေႃးမၼ်းသုတ်းသႅတ်ႇ လၢႆၽၢႆႇလၢႆတၢင်း မၼ်းၶႂ်ႈၵႂၢင်ႈၵိင်ႇဢဝ်ယဝ်ႉ။ ပရိယတ်ႉတိသႃႇသၼႃႇ ဢၼ်ၼၼ်ႉ ႁႂ်ႈမၼ်းသိုပ်ႇ ဢၼ်သိုပ်ႇၵၼ် သိုပ်ႇၵၼ် သိုပ်ႇၵၼ် ၸဵမ်ပုၼ်ႉမႃးလႆႈ တေႃႇထိုင်တေႃႈလဵဝ် ဢၼ်ႁဵတ်းၸႃႇပႅၼ်ႇပွႆး ၸႃႇမႄးပွႆးယူႇ ၵူႈပီၵူႈပီၼႆႉယိူင်း ၼႆ ႁႂ်ႈမၼ်းပေႃးတူၵ်းဝႆႉၼႂ်းၵၢင်တေႃႉႁွင်ႈသႆႈ ႁႂ်ႈပေႃးလႆႈထိုင်ႁူႉတီႈပွင်ႇမိူၼ်ၸိူင်ႉ ၸဝ်ႈသြႃႇတေႃႇ ဢုၵ်ႉၵထႁဝ်းၽတ်းၼႄ ၸႃႉၵႂႃႇလိၵ်ႈလၢႆးပၢႆၵမ်မၼ်း ၸဝ်ႈၸၢင်းၶဝ် ၸဝ်ႈမုၼ်ၸဝ်ႈၶဝ် ဢၢၼ်ႇသႂ်ႇဝႆႉၼႂ်းတူဝ်ၼႂ်းႁၢင်ႈၼၼ်ႉ တွင်းဝႆႉၼႂ်းႁူဝ်ၸႂ်မၼ်းၼၼ်ႉ မိူၼ်ၸိူင်ႉတိုၵ်ႉၽၼ်ႇတႃႇလူင်ၼၼ်ႉ ႁွင်ႉဝႃႈ ပၼ်ႇတႃႇၵရိၵပရိယႃႇ ဝႃႈၼၼ်။ ဢၼ်ႁဵတ်းၸႃႇပႅၼ်ႇပွႆးလႆႈ ၸႃႇမႄးပွႆးလႆႈ ၵူႈပီၵူႈပီ ၸဝ်ႈဢၼ်ၶဝ် ၸဝ်ႈလူင်ၶဝ် ႁွင်ႉဝႃႈ ပၼ်ႇတႃႇၵရိၵပရိယႃႇတႄႉ ဝႃႈၵမ်းၼႆႉ။ ဢုၵ်ႉၵႁပရိယႃႇၼႆႉ ၼႄပၼ်ၼီႈၵျၢင်ႉၼီႈၵမ်ဝႆႉ ယုၵ်ႉႁဵတ်းၼႆ ယိုၼ်ႈႁဵတ်းၼႆ ယိပ်းႁဵတ်းၼႆ ပွႆႇႁဵတ်းၼႆ ၽႃႈႁဵတ်းၼႆ လႄႉႁဵတ်းၼႆ ဝၢႆႇႁဵတ်းၼႆ ၵူမ်ႈႁဵတ်းၼႆ ၵိူင်းႁဵတ်းၼႆ ၸိူင်ႉပႃႇလိတေႃႇၽြႃးၼေႃႈ ၵိသၼ်ႇတေႃးဝႃႇ ၵိသႃႇမိတိ ပၸႃႇၼႃႇတိ ပေႃးၵႂႃႇၵေႃႈ ၵႂႃႇယဝ်ႉ ယၢင်ႈယဝ်ႉ ယုၵ်ႉယဝ်ႉ ယၢင်ႈယဝ်ႉ ဢသၢၵ်ႈမီးၵႂႃႇၸိူဝ်းၼၼ်ႉ ပေႃးၼႆၸိုင် ဢၼ်ၼႄပၼ်ၼီႈၵျၢင်ႉၼီႈၵမ်ႁေ ပေႃးႁူႉယဝ်ႉ ၵႂႃႇၵျၢင်ႉၵမ်ၵမ်းလဵဝ်ၼၼ်ႉ ၼႆႉႁွင်ႉဝႃႈ ဢုၵ်ႉၵႁပရိယႃႇ တူဝ်ၼၼ်ႉ။ ဢၼ်တိုၵ်ႉသွၼ် ဢၼ်ၼႄပၼ်လွၵ်းလၢႆးၼၼ်ႉ ပဵၼ်ဢုၵ်ႉၵႁပရိယႃႇ ပဵၼ်ဢုၵ်ႉၵႁပရိယႃႇယဝ်ႉ။ ပရိပုၵ်ႉသႃႇၼပရိယႃႇၼႆႉ ႁဵတ်းသႃႇမႄးပွႆးၵူႈပီ ထၢမ်ၵၼ် တႅမ်ႈၵၼ် တွပ်ႇၵၼ် ဢမ်ႇတွင်ႈထၢမ် ပဵၼ်ပရိပုၵ်ႉသႃႇၼပရိယႃႇ။ ၼႂ်းၽၢႆႇၵမ်ႇမထၢၼ်းၵေႃႈ 1 ဝၼ်းၼႆႉ လႆႈၸႅတ်ႈတူၺ်းတြႃး 1 ဝၼ်း 1 ဝၼ်း။ ဢၼ်မိူဝ်ႈၽွင်းၸႅတ်ႈတြႃးၼၼ်ႉ မၼ်းပဵၼ်ပရိယၢတ်ႈၵူၺ်းၵဝ်ႇၼၼ်ႉ၊ ဢၼ်ႁေႃးပၼ်ၵေႃႈ ပဵၼ်ပရိယၢတ်ႈၵူၺ်းၵဝ်ႇၼၼ်ႉ။ မိူဝ်ႈလႂ်ၵႂႃႇၵျၢင်ႉလႄႈ ဢဝ်ၸႂ်ၼိုၵ်ႉထိုဝ်တူၺ်းတီႈယုၵ်ႈၼၢမ်ႇတူဝ်ၸႂ်ႁေ ဢဝ်ဢမႃႇသတိတြႃး တွင်းဝႆႉတီႈၼိူဝ်ယုၵ်ႈၼိူဝ်ၼၢမ်ႇၼၼ်ႉ ၼၼ်ႉၸင်ႇလႆႈပဵၼ်ပฏิပတ်ႉ။ ၼၼ်ႉ ပရိပုၵ်ႉသႃႇၼပရိယၢတ်ႈဝႃႈ။ သဝၼပရိယၢတ်ႈၼႆႉ တူဝ်လဵဝ်ၼႆႉၼႆႉ တၵႃႇတၵႃႇမ ယိင်းၸၢႆးၶဝ် ဢၼ်ထွမ်ႇဢသုင်းဢမ ဢေႃးဝႃႇတ တူဝ်လဵဝ်ၼႆႉ သူပဵၼ်သဝၼပရိယၢတ်ႈယဝ်ႉ။ ၼႆႉပဵၼ်ပရိယၢတ်ႈၼေႃႈ၊ မၼ်းပႆႇၸႂ်ႈပฏิပတ်ႉၼႆႉ။ ဢရၵ်ႉၵတုပပရိယၢတ်ႈၼႆႉ ပၢင်းလႄႈပၢင်း ၵွင်ႉလႄႈၵွင်ႉ လၢတ်ႈၼႄၵၼ်တူၺ်း။ ၶၼ်ႇထႃႇႁႃႈပႃးၼႆႉ ပဵၼ်ၸိူင်ႉႁိုဝ်။ ဢေႃႈ လိၼ် ၼမ်ႉ ၾႆး လူမ်း ပထဝီ ဢႃႇပေႃး တေႇၸေႃး ဝႃႇယေႃးၼႆႉ ပထဝီၼႆႉ သၽေႃးလိၼ်ဝႃႈ သၽေႃးၼမ်ႉဝႃႈ သၽေႃးလူမ်းဝႃႈ သၽေႃးၾႆးဝႃႈ မၼ်းပဵၼ်ႁိုဝ်ၵၼ်ၼႆ လိၼ်ၼႆႉ သၽေႃးပဵၼ်ၸိူင်ႉႁိုဝ် လိၼ်ၼႆႉ မီးဢူၼ်ႈလႄႈၵႅၼ်ႇ။ သၽေႃးၼမ်ႉမၼ်းပဵၼ်ၼႆ မၼ်းမီးၸပ်းလႄႈၼႆႉ ပေႃးၼမ်ၼႃႇၵေႃႈ ၼႆႉၼၼ်ႉၼႃႇ ယၢႆႈၼၼ်ႉ ၸပ်းလႄႈယၢႆႈၼၼ်ႉယဝ်ႉ။ ၾႆးၼႆႉ ပဵၼ်ၸိူင်ႉႁိုဝ် မီးၵတ်းလႄႈမႆႈ ဢၼ်ၵတ်းၵေႃႈပဵၼ်ၾႆးၵေႃႈ ဢၼ်မႆႈၵေႃႈပဵၼ် တီႈတႃႇ တီႈသေႃး ဢုၼႃႇ တီႈသေႃးဝႃႈ ဢသၢၵ်ႈမီးၵႂႃႇၼႆ ၶႅၵ်ႇၵၼ်ၶေႇၵၼ်ပႆၸႂ် ၸိူင်ႉၼၼ်ၸိူင်ႉၼႆၼႆႉ ဢၼ်ၶႅၵ်ႇၵၼ်ၶေႇၵၼ်ထၢမ်ၵၼ် တွင်ႈၵၼ်ထၢမ်ၵၼ်ၸိူင်ႉၼႆ ဢရၵ်ႉၵတူႇပပရိယႃႇ တူဝ်ယေႃးၵမ်ႈၽွင်ႈ တင်ႈၸႂ် ဢၼ်ပိူၼ်ႈႁူႉသင်ၼႆ တင်ႈၸႂ်ၶႂ်ႈၵႂႃႇၶႅၵ်ႇၵႂႃႇၶေႇၵႂႃႇၵုၺ်းပိူၼ်ႈၼၼ်ႉ မၼ်းၼႆႉ ပရိယႃႇမိူၵ်ႈၼႆႉ ၼႂ်းမိူင်းပျူးသႃႇ မိူင်းပူးသႃႇတေႃႇၼၼ်ႉ တႅမ်ႈဝႆႉၼႂ်း ၸတုထႃႇတုဝ ဝတ်ႉ ၸတုထႃႇတုဝ တြႃးမၼ်းတေႃႇၼၼ်ႉ ၼႄဝႆႉ ပရိယႃႇမိူၵ်ႈဝႃႈ မဵဝ်းၼၼ်ႉ လႆႈႁဵတ်းၸိူင်ႉၼၼ်ဝႃႈ လႆႈၵုၺ်းပိူၼ်ႈၶႅၵ်ႇပိူၼ်ႈ ၼႆႉ ပရိယႃႇၼႆႉ မီးမႃးႁႃႈမဵဝ်းၼႆႉၼေႃႈ၊ မီးမႃးႁႃႈမဵဝ်း။ ပတိပတ်ႉၼႆႉ မီးသွင်မဵဝ်းၵၼ်ၼႆ။ ပတိပတ်ႉမီး ယဝ်ႉဝႃႈ ပရိယႃႇမိူၵ်ႈၵႆႈ ႁႃႈမဵဝ်းၼေႃႈ။ ၶိုၼ်းဢၢၼ်ႇၼႄလုၵ်ႈၵၼ်ၼႃႇ။ ၽၼ်ႇတႃႇၵႃႇရိၵပရိယႃႇ၊ ဥၵ်ႉၵပရိယႃႇ၊ ပရိပုၵ်ႉသႃႇၼပရိယႃႇ၊ တဝၼပရိယႃႇ၊ ဢၵတူႇပပရိယႃႇ မီးႁႃႈမဵဝ်း။ ပတိပတ်ႉသွင်မဵဝ်းၸမ်ႉ၊ ဝိၼယပတိပတ်ႉ ဝိပသ်သၼႃႇပတိပတ်ႉ မီးသွင်မဵဝ်း။ ဝိၼယပတိပတ်ႉ မိူၼ်ၸိူင်ႉတၵႃႇတၵႃႇမၶဝ် မိူဝ်ႈၵႆႈဝၼ်း မိူဝ်ႈၵႆႈၼႆႉ ဢမ ၽၼ်ႇတေႇ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ လဵဝ်ပိူၼ်ႈတၢႆ။ ဢတိၼ်ႇၼႃႇတႃႇၼႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ လီလၵ်ႉၶူဝ်းၶွင်ပိူၼ်ႈ ၸႃႉမီးၵႂႃႇ သိၼ်သီႇလႁႃႈပႃးၼၼ်ႉ ဢၼ်ၼၼ်ႉ ပဵၼ်ဝိၼယပတိပတ်ႉ ပဵၼ်ဝိၼီပတိပတ်ႉ ဝိၼီ ဝိၼႄးတေႃႇ ၸိူင်ႉၼင်ႇ မုၼ်ၸဝ်ႈၶဝ် ၸွမ်းၵျၢင်ႉၵမ် မူတ်း သိၵ်ႉၶႃႇပုတ်ႈ 227 ၼႆႉ ၼႆႉပဵၼ် ဝိၼယပတိပတ်ႉ။ ဢၼ်တၵႃႇတၵႃႇမၶဝ် ၵျၢင်ႉၵမ် ႁဝ်းၵူႈၵေႃႉ ဢၼ်ၵျၢင်ႉၵမ် သိၼ်သီႇလ ႁဝ်း မုၼ်ၸဝ်ႈၶဝ် ၵမ်ၼင်ႇၵဝ်ႇ ၸိူင်ႉတၵႃႇၶဝ် သိၼ်သီႇလႁႃႈပႃးၼၼ်ႉၵေႃႈဝႃႈ ဢၼ်ၼၼ်ႉၼႃႇသေ ငဝ်ႈမၼ်းပဵၼ်ၼၼ်ႉၵူႈၵေႃႉ လွၼ်ႉၵႅၼ်ႇမၼ်း သိၼ်သီႇလႁႃႈပႃးၼၼ်ႉ လွၼ်ႉၵႅၼ်ႇမၼ်းၼႃႇ။ ဝိၼယပတိပတ်ႉ ဝႃႈၼၼ် ဝိၼယ ဝိပသ်သၼႃႇပတိပတ်ႉ ဢၼ်ဝႃႈ ဢၼ်တူၺ်းၼိူဝ်ၶၼ်ႇထႃႇ ဢႃႇယတၼထၢတ်ႈ ပတိၸ်ႉၸသမုပ်ႉပၢတ်ႈ သဵတ်ႈၸႃႇတြႃး ႁဵတ်းႁႂ်ႈ တူၺ်းၼိူဝ်ရုပ်ႈၼိူဝ်ၼၢမ်ႇ ႁဵတ်းႁႂ်ႈၵျၢင်ႉႁၼ်ထိုင်မႃး ရုပ်ႈတြႃး ၼၢမ်ႇတြႃးၼႆႉ ဢၵျွင်းမၼ်း မၼ်းပဵၼ်ဢၼိၵ်ႉၸတြႃးတႄႉႁွႆး ပဵၼ်တုၵ်ႉၶတြႃးတႄႉႁွႆး ပဵၼ်ဢၼတ်ႉတတြႃးတႄႉႁွႆး ပဵၼ်ယူႇတေႃႈလဵဝ် လူႉတေႃႈလဵဝ်ၼႆႉႁွႆး ဢသၢၵ်ႈမီးၵႂႃႇ ဢၼ်တူၺ်းၼိူဝ်ဢၼိၵ်ႉၸတြႃး တုၵ်ႉၶတြႃး ဢၼတ်ႉတတြႃး ၵျၢင်ႉဝိပသ်သၼႃႇၵမ်ႇမထၢၼ်းၼၼ်ႉ ႁဝ်းတႄႇဝႆႉတိုၵ်ႉတႃႇၵမ်ႇမထၢၼ်းၼၼ်ႉ ၼၼ်ႉႁွင်ႉဝိပသ်သၼႃႇပတိပတ်ႉဝႃႈ ယဝ်ႉဢႃႈ ပတိပတ်ႉသွင်မဵဝ်း ၼႆႉၵေႃႈလူဝ်ႇႁူႉဝႆႉ မီးပိၺ်ႇၺႃႇ ပႆႇႁူႉတုၵ်ႉတဝႆႉ လူဝ်ႇႁူႉဝႆႉ တွင်းဝႆႉ ၽႂ်မၼ်း ယဝ်ႉ ၼႆႉ ပရိယတ်ႉတိပတိပတ်ႉ မီးသွင်မဵဝ်း။ ပရိဝေႇထၼႆႉၵေႃႈ ၵွပ်ႈပိူဝ်ႈၵျၢင်ႉသွင်မဵဝ်းၼႆႉၵေႃႈၼႆႉ ၵျၢင်ႉဝႆႉၽၢႆႇပရိယတ်ႉ ၵျၢင်ႉဝႆႉၽၢႆႇပတိပတ်ႉၼႆႉ ပေႃးၼႆၸိုင် ဢၼိၵ်ႉၸၼ်ႇတ ဢၵျူဝ်းမၼ်းၼၼ်ႉ လႆႈၵႂႃႇတီႈၶၢတ်ႇပုတ်း တီႈသုတ်းသဵင်ႈ မၵ်ႉတြႃး ၽူဝ်ႇတြႃး တႅပ်းၸၵ်း ႁၵ်းပုတ်း သုတ်းပႅတ်ႈ ၶိူဝ်းၵိလေႇသႃႇ ၶၢတ်ႇႁၢႆဝၢႆးဝွတ်ႈ ႁွတ်ႈထိုင်ၵႂႃႇ ၼိရေႃးထ ၸိူင်ႉၸဝ်ႈသြႃႇၽတ်းပိတၵၢတ်ႈ မိူဝ်ႈၵႆႈ ဢၼ်မိူၼ်ၸိူင်ႉတူၼ်ႈထၢၼ်ၼၼ်ႉဝႃႈၼၼ်ႉဢေႃႈ။ ပေႃးပဵၼ်သေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ ၶဝ်ၸဝ်ႈၶိုၼ်ႈၵႂႃႇ ၶိုၼ်ႈၵႂႃႇ ၶိုၼ်ႈၵႂႃႇ မိူဝ်ႈၼႆႉ ယႂ်ႇၶိုၼ်ႈ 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 ယႂ်ႇၶိုၼ်ႈၵႂႃႇ လႆႈၼိပ်ႉပၢၼ်ႇ ပဵၼ်ပွတ်း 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 ၶိုၼ်ႈၵႂႃႇ။ တီႈတႄႉမၼ်းၼႆႉ မၼ်းလႆႈသဝ်းပတိၸိၸ်ႉၸၼိပ်ႉပၢၼ်ႇၼႆႉ သီႇမၵ်ႉသီႇၽူဝ်ႇ ထိုင်ယဝ်ႉ ပေႃးၼႆ မိူၼ်တူၼ်ႈထၢၼ်ပုတ်းဢႃႈ ၵမ်းၼႆႉ တူၼ်ႈထၢၼ်ပုတ်းဢႃႈ ဢမ်ႇႁုၼ်ႈယဝ်ႉ ၵိလေႇသႃႇဢမ်ႇႁုၼ်ႈ။ ၵၢၼ်ၵိလေႇသႃႇဢမ်ႇႁုၼ်ႈၼၼ်ႉ ပေႃးၼႆၸိုင် ၼၼ်ႉ ပရိဝေႇထၼႆႉၵေႃႈဝႃႈ ၼၼ်ႉ ပရိဝေႇထယဝ်ႉ ဢမၢၼ်ႇၸၢင်ႇၸႄႈယဝ်ႉ။ မဵဝ်းတူၼ်ႈထၢၼ်ၼႆႉ မိူဝ်ႈမၼ်းတိုၵ်ႉ မိူဝ်ႈတူၼ်ႈပႆႇၼဝ်ႈၼႆႉ တူၼ်ႈထၢၼ်ပုတ်း တူၼ်ႈၸိုၵ်းၵွၼ်ႇၼႆႉ တူၼ်ႈထၢၼ်မီးမိူင်းပၢင်လူင်ၶဝ်ၵေႃႈ တူၼ်ႈၸိုၵ်းၼႆႉမီးယူႇၼႃႇ တႅပ်းပုတ်းႁေ တူၼ်ႈမၢၵ်ႇမူႉၶဝ်သင်ၵေႃႈၸိူဝ်းၼၼ်ႉ ၸွင်ႇႁုၼ်ႈၼႆႉ မၼ်းႁုၼ်ႈၼႆႉပွၵ်ႈယဝ်ႉ။ ပုၵ်ႉၵူဝ်ႇဢၼ်လႆႈ တြႃးထိုင်ထူၼ်ႈၵႂႃႇတီႈၸၼ်ႉသီႇၼၼ်ႉ ပေႃးၼႆၸိုင် ၵိလေႇသႃႇၼႆႉ တႄႇၶုၼ်မုၼ်းၵေႃႇမႃးထႅင်ႈၼၼ်ႉ ပရိယုတ်ႉထႃႇၼ မၼ်းလုၵ်ႉၶိုၼ်းထႅင်ႈလႆႈဢိတ်းဢႃႈ။ တူၼ်ႈၸိုၵ်းတူၼ်ႈထၢၼ်ၼၼ်ႉၵေႃႈ ဢမ်ႇတွၼ်ႉႁုၼ်ႈၼႆ ပွၵ်ႈထုင်းၸၢမ်ႇမၼ်းမီးယဝ်ႉယဝ်ႉ မိူၼ်ၼၼ်။ ပေႃးၵွႆၵွႆမႃးပဵၼ်ႁိုဝ်လႃႇ ပေႃးၼႆ တူၼ်ႈၸိုၵ်းတူၼ်ႈထၢၼ်ၼၼ်ႉ မၼ်းၼဝ်ႈဢႃႈ ၼဝ်ႈဢႃႈ ၼဝ်ႈမူတ်းယဝ်ႉ ၵွႆပၢႆဝၢႆးလၢၼ်မႃး တိၼ်ႁွႆးမီးတူၼ်ႈၸိုၵ်းတူၼ်ႈထၢၼ်ၼၼ်ႉၵေႃႈ ဢမ်ႇႁၼ်ယဝ်ႉ ႁၵ်းငွပ်ႈၵိုတ်းယဝ်ႉ ပေႃးၼႆ မိူၼ်ၵၼ်ၼႃႇ ၸိူင်ႉၼၼ်ၼႃႇ။ သဝပတိသီႇသၼိပ်ႉပၢၼ်ႇ ပုၵ်ႉၵူဝ်ႇၶဝ်ၸဝ်ႈ မိူၼ်ၸိူင်ႉပဵၼ်တူၼ်ႈၸိုၵ်းတူၼ်ႈထၢၼ်ၼၼ်ႉၼႆႉ မီးယူႇ။ ၽြႃးပဵၼ်ၸဝ်ႈၵေႃႈ ဢသၢၵ်ႈတေႃႇ 29 ၼၼ်ႉ ပေႃးၼႆ မၼ်းၸဝ်ႈ တုၵ်ႉၶၸရိယႃႇ ပၢင်ႇပၢၼ်း တႃႇ 6 ပီဝႆႉၼႃႇ။ ပေႃးဝႃႈ သၢၵ်ႈ 35 ဝႆႉၼႆ မၼ်းၸဝ်ႈပဵၼ်ၽြႃး ၸဝ်ႈလႆႈၼိပ်ႉပၢၼ်ႇၼႆ သဝ်းပတိသီႇသၼႆၼၼ်ႉ သဝ်းပတိသီႇသၼႆ တွၼ်ႈၵိၵ်ႉၸတမ်ႇၼီႇ 7 ၶူပ်ႇ ပဵၼ်ရႁၼ်းတႃႇၼၼ်ႉ မၼ်းၸဝ်ႈလႆႈသဝ်းပတိသီႇသၼၼ်ႉ။ ပၼ်ႇတိတၸမ်ႇၼီႇ ၶဝ်ၸဝ်ႈၸိူဝ်းၼႆႉၵေႃႈလႆႈသင်၊ ၼိၵျေႃးထၸမ်ႇၼီႇ ၶဝ်ၸဝ်ႈၸိူဝ်းၼႆႉသင်၊ ဢသၢၵ်ႈဢွၼ်ႇပွတ်းပွတ်းၼႃႇ ဢသၢၵ်ႈဢွၼ်ႇ 7 ၶူပ်ႇဝႆႉ ပဵၼ်ရႁၼ်းတႃႇၵႂႃႇၸိူဝ်းၼၼ်ႉ ၶဝ်ၸဝ်ႈသဝ်းပတိသီႇသယဝ်ႉ။ သဝ်းပတိသီႇသၼႆႉ မိူၼ်ၸိူင်ႉတူဝ်တူၼ်ႈထၢၼ်တူၼ်ႈၸိုၵ်းယူႇၼၼ်ႉၼႃႇ မၼ်းႁုၼ်ႈထႅင်ႈဢဝ် ၵိလေႇသႃႇမီးထႅင်ႈဢဝ် ၶဝ်ၸဝ်ႈၼၼ်ႉ။ ၵမ်းၼႆႉ ၽြႃးပဵၼ်ၸဝ်ႈၵေႃးတမႁဝ်းၵေႃႈ ဢသၢၵ်ႈတေႃႇ 35 ပေႃးၼႆၸိုင် လႆႈသဝ်းပတိသီႇသ လႆႈဢဝ်ၼိပ်ႉပၢၼ်ႇ။ ပေႃးၼႃႇ ၶၼ်ႇထႃႇၸိုၼ်ႈ ၶၼ်ႇထႃႇတိုၵ်ႉၵိုတ်းယူႇ ၵိုတ်းယူႇ သမ်ႉယူႇၵႂႃႇထႅင်ႈ 45 ပီ ၵမ်းၼႆႉ ၼႆဝႃႈ 45 ဝႃႇ ၵႃႇလပတ်ႉလုင်း တင်း 35 လႄႈ 45 မႃးပွင်တူၺ်း မီးၵႃႈႁိုဝ် 80 ပီဢႃႈ။ 80 ပီၼႆႉ ဢဝ်ၼိပ်ႉပၢၼ်ႇၵႂႃႇယဝ်ႉ ဝႃႈၼႆ။ ဢၼုပတိသီႇသၼိပ်ႉပၢၼ်ႇ ဝႃႈၼၼ်။ ဢၼုပတိသီႇ ၼၼ်ႉပဵၼ်ပတိဝေႇထယဝ်ႉၼႆ။ ပတိဝေႇထၼႆႉ ၸဵမ်မိူဝ်ႈၵႆႈၼၼ်ႉ တဵမ်တီႈလႆႈသဝ်းပတိသီႇသၼႆႉၵေႃႈ ပဵၼ်ပတိဝေႇထယဝ်ႉ။ ပေႃးဢမ်ႇၵၢၼ်ပႆႇလႆႈပတိဝေႇထၼၼ်ႉၼႆ ပေႃးၼႆၸိုင် မိူၼ်ၼင်ႇသူၵဝ်ႁဝ်းၶႃႈၼႆႉ တုၵ်ႉၶၸရိယႃႇ ပၢင်ႇပၢၼ်းယၢၵ်ႈယၢၼ်း ၽၢၼ်ယၢပ်ႇ ပဵၼ်ယူႇၼင်ႇၼႆ။ ၵူၺ်းၵႃႈ ၽူႈလႂ်ၽႂ်သေဢမ်ႇဝႃႈ ႁႂ်ႈႁၵ်ႉတူဝ်ႁၵ်ႉၸႂ် တီႈလႄႈပီႈ တလႃႇတိၶႃႇ ၵမ်ႇမပုၵ်ႉၵူဝ်ႇ ဢၼ်ဝႃႈ ႁၵ်ႉတူဝ်ႁၵ်ႉၸႂ်ႁဝ်းၸဝ်ႈၵဝ်ႇ။ ပေႃးႁၵ်ႉတူဝ်ႁၵ်ႉၸႂ်ႁဝ်းၸဝ်ႈၵဝ်ႇ ပေႃးၼႆၸိုင် ၶတ်းၸႂ်ၵျူဝ်းၸႃး ဢၼ်ၽြႃးပဵၼ်ၸဝ်ႈ သိုဝ်ႇဝႆႉပၼ် သိုဝ်ႇဝႆႉပၼ် ၵၢၼ်လီ ၵၢၼ်ထွတ်ႈ ၵၢၼ်မျၢတ်ႈ ၵၢၼ်တႃႇၼ ၵၢၼ်သီႇလ ၵၢၼ်သမထ ဝိပသၼႃႇ ၽႃႇဝၼႃႇ ၵမ်ႇမထၢၼ်းတြႃးၼႆႉ ၶတ်းၸႂ်ၵျူဝ်းၸႃးၵႂႃႇၸိူင်ႉၼႆၼႆႉ ပေႃးႁၵ်ႉတူဝ်ႁၵ်ႉၸႂ်ႁဝ်းၸဝ်ႈၵဝ်ႇၼႆႉ ၽြႃးပဵၼ်ၸဝ်ႈဝႃႈ ၸင်ႇဝႃႈ ႁႂ်ႈႁၵ်ႉတူဝ်ႁၵ်ႉၸႂ်ႁဝ်းတႃႉ ႁၵ်ႉတူဝ်ႁၵ်ႉၸႂ်ႁဝ်းတႃႉ။ တူဝ်ၸႂ်ႁဝ်းၸဝ်ႈၵဝ်ႇၼႆႉ ပေႃးႁဝ်းႁၵ်ႉမၼ်း ပေႃးၼႆၸိုင် တေလႆႈၵျၢင်ႉလီလီ ၵမ်လီလီ ၼႆႉ ၽြႃးပဵၼ်ၸဝ်ႈႁေႃးဝႆႉ ၸိူင်ႉၼၼ်ၼႃႇ။ ဝႃႈၸိုင် ပႃႇလိတေႃႇၼႆႉ မၼ်းၸဝ်ႈၵေႃႈ ယၢမ်ႈႁေႃးတြႃးၼႆႉ မၼ်းၶိုင်ၼႃႇယဝ်ႉ ႁေႃးတြႃးၼႆႉ။ ဢတႃႇၼိၼ်ႇသီႇ ပိယံ ၸိၺႃႇ ရက္ခိယၼံ တုရက္ခိတံ တေၼ ၼိယတရံ ယမံ ပတိၸၵ္ကေယ ပၼ်ႇတိတေႃး ၼႆႉ ၼႆႉ ၵႂၢမ်းၽြႃးၼႆႉ ၵႂၢမ်းၽြႃး ၵႂၢမ်းၵလႃး ဢမ်ႇၸႂ်ႈ ၵႂၢမ်းမၢၼ်ႈ ဢမ်ႇၸႂ်ႈ ၵႂၢမ်းတႆး ဢမ်ႇၸႂ်ႈ ၵႂၢမ်းလဵၵ်ႉ ၵႂၢမ်းၶႄႇ ၵႂၢမ်းလိၵ်ႈ ၵႂၢမ်းၶိုၼ် ၵႂၢမ်းၵူၼ်း ယူႇယူႇ ဢမ်ႇၸႂ်ႈ။ ဢတႃႇၼိၼ်ႇသီႇ ပိယံ ၸိၺႃႇ ရက္ခိယၼံ တုရက္ခိတံ တေၼ ၼိယတရံ ယမံ ပတိၸၵ္ကေယ ပၼ်ႇတိတေႃး။ ဢတႃႇၼံ မိမိကိုယ်ကို ပိယံ ချစ်ခင်ရသည်ဟူ၍ စေ ၸိၺေႇယ အကယ်၍ တည်သည်ဖြစ်အံၤ ၼံ ထိုမိမိကိုယ်ကို တုရက္ခိတံ ကောင်းစွာစောင့်ရှောက်အပ်သည်ဟု ကတ္တွာပြု၍ ရက္ခေယ စောင့်ရ၏ ပၼ်ႇတိတေႃး ပညာရှိမှန်ပြင်မူကား တေၼံ အရွယ်သုံးပါးတို့တွင် ဢိယတရံ ယမံ တပါးပါးသော အရွယ်တို့ပတ်လုံး ပတိၸၵ္ကေယ နောင်လာမယ့်ဘေး ကတိယေကို ဝေးဝေးက ကြိုတင်၍ သုတ်သင်ရှင်းလင်းကြရသာလျှင်တည်း။ ၼႆႉ ၸွမ်းပႃႇလိတေႃႇ ဢၼ်ၽြႃးပဵၼ်ၸဝ်ႈႁဝ်း ႁေႃးဝႆႉတႄႉၼၼ်ႉၼႃႇ ဝႃႈၸိူင်ႉႁိုဝ်ၼႆ ဢတႃႇၼံ တီႈတူဝ်ၸဝ်ႈႁဝ်းၸဝ်ႈၵဝ်ႇၼႆႉဝႃႈ ပိယံ ပေႃးႁၵ်ႉမၼ်းဢေႃႈ ဝႃႈၼႆ၊ ၵဝ်ႁၵ်ႉတူဝ်ၸႂ်ၵဝ်ဢေႃႈ ဝႃႈၼႆ။ ပေႃးႁၵ်ႉတႄႉ ပေႃးၼႆၸိုင်ဝႃႈ ပေႃးႁၵ်ႉတူဝ်ႁၵ်ႉၸႂ်ႁဝ်းတႄႉ ပေႃးၼႆၸိုင် ၵဝ်ႁၵ်ႉမၼ်းဢေႃႈ ဝႃႈၼႆသေ ပေႃးႁၵ်ႉမၼ်းတႄႉ ပေႃးၼႆၸိုင် ၼမ်တီႈတူဝ်ၸဝ်ႈၵဝ်ႇၼၼ်ႉ တုရက္ခိတံ ႁႂ်ႈပႂ်ႉထိင်းလီလီ ပႂ်ႉထိင်းလီလီ။ ဢၼ်ဢပျတ်ႈမီးၼႂ်းမၼ်းၼႆႉ ႁေႃႈႁိုပ်ႈလိုပ်ႈဢွၵ်ႇပႅတ်ႈတိၵ်းတိၵ်း။ ဢၼ်တၢင်းလီၵုသူဝ်ႇၼႆႉ တေႃႉသႂ်ႇ တေႃႉသႂ်ႇ တေႃႉသႂ်ႇတိၵ်းတိၵ်း ႁဵတ်းၼႆ ပႂ်ႉထိင်းလီလီ။ တုရက္ခိတံ ကောင်းစွာစောင့်ရှောက်အပ်သည်ကို ကတ္တွာပြု၍ ႁဵတ်းၼႆသေလႄႈဝႃႈ ႁႂ်ႈၸိူင်ႉၼႆ ပႂ်ႉထိင်းတီႈတူဝ်ၸဝ်ႈႁဝ်းၸဝ်ႈၵဝ်ႇ ၸိူင်ႉၼင်ႇၼၼ်တႃႉ ဢၼ်ၼႆႉဝႃႈ ၵၼ်ဝႃႈ ပၼ်ႇတိတေႃး ပေႃးပဵၼ် ရသေ့ရႁၢၼ်း ၽူႈသူႇတေႃႇၼၢႆးၶဝ် ယိင်းၸၢႆးၵေႃႉလႂ်ၽႂ်သေဢမ်ႇဝႃႈ ပေႃးဝႃႈ မၼ်းလၵ်းလႅမ်လိင်ႇမႃးတႄႉ ပေႃးၸိူင်ႉၼႆၸိုင် တိၼံ အရွယ်သုံးပါးတို့တွင် တိၼ အရွယ် สามท่าน ပထမအရွယ် ဒုတိယအရွယ် တတိယအရွယ် ၼ အရွယ် 30 ၼၼ်ႉၸိုင် ၼ အရွယ် 30 ၼၼ်ႉၸိုင် ဢိၺ်ႇၺတရၢင်ႇ ယႃႇမင်ႇ တပႃးပႃးတေႃႇ ဢယွႆႈတူဝ်ပၢတ်ႇလူင် ၼႂ်းသီႇၸူဝ်ႈပၢၼ်သႅၼ်း ၸူဝ်ႈပၢၼ်သႅၼ်းၼၼ်ႉ ၼႂ်းပၢၼ်သႅၼ်းၼိုင်ႈၼၼ်ႉၼႃႇ ပတိၸေႇၵေႇယ ၼွင်ႇလႃႇမႄႈပေႇ ၵတိယေႇၵေႃႈ ၼွင်ႇလႃႇမႄႈပေႇဝႃႈ ၽိၼိမပၼႃႇ ၼွင်ႇလႃႇမႄႈပေႇ ၵတိယေႇၵေႃႈ ဝေႇဝေႇၵ ၸူႇတိၼ်ႇ တုၵ်ႉတိၼ်ႇ သိၼ်လိၼ်ႇ ၸယတႃႇလိၼ်ႇတီႇ ၽိသင်ႇတိမပၼႃႇ ၽိသင်ႇ ႁဝ်းတႄႇသၼ်ႇထေႇသီႇပႃးယဝ်ႉၼေႃႈ။ တႄႇတြႃးပူႇၸႃႇၵေႃႈ တႄႇဝႃႈ ၼႂ်းၽူင်းလုၵ်ႈဢွၼ်ႇၼႆႉ ၵိူတ်ႇပဵၼ်တူဝ်ႁဝ်းမႃး ၵူႈၵေႃႉႁဝ်းၸိူဝ်းၼႆႉ ၼႂ်းသၼ်ႇထေႇသီႇပႃးၼႆႉ ႁဝ်းတပႃးဝၢင်းယဝ်ႉယဝ်ႉ။ ဢၼ်တီႈမႃးပႃႈၼႃႈ မီးသင်လႃႇ၊ ပေႃးတႄႇသၼ်ႇထေႇႁဝ်း တၢႆၵူၺ်း တၢႆၵူၺ်း၊ သၢင်ၶဝ်ၵေႃႈ တၢႆၵူၺ်း၊ ၽီၶဝ်ၵေႃႈ တၢႆၵူၺ်း၊ သတ်းတိရိတ်ႉသၢၼ်ႇ မူမႃဝူဝ်းၵႂၢႆးၶဝ် တၢႆၵူၺ်း။ မိူဝ်ႈၸုပႆႇတၢႆၼႆႉဝႃႈ ပတိၸၵေႇယ ၼွင်ႇလႃႇမႄႈပေႇ ၵတိယေႇၵေႃႈ ၵတိယဝ်ႉ။ တေဝၵတိ မၼုသ်သၵတိ ပေတၵတိ တိရိတ်ႉသၢၼၵတိ ၼိရိယၵတိ။ ၵတိၼႆႉ သမ်ႉမီးႁႃႈတီႈ။ တေဝၵတိ တၢႆၸၢတ်ႈၵူၼ်းယဝ်ႉ လႆႈမိူဝ်းပဵၼ်မိူင်းၽီ ဢၼ်ဝႃႈ တိၵ်းလီၶျၢမ်းသႃႇ ပျေႃႇၼႃႇ ဢၼ်ဝႃႈမိူဝ်ႈၵႆႈၼၼ်ႉယဝ်ႉ။ ၽြႃးပဵၼ်ၸဝ်ႈတႄႉဝႃႈ ပျေႃႇလဵၼ်ႈဝႆႉ ပျေႃႇၼႃႇ ဢၼ်ၼၼ်ႉ မၼ်းထဝ်ႈဢူဝ်ႈ မၼ်းၸဝ်ႈႁေႃးပၼ်မိူဝ်ႈၵႆႈၼၼ်ႉၼႃႇ။ ၼၼ်ႉ တေဝၵတိဝႃႈ မၼုသ်သၵတိ တၢႆၸၢတ်ႈၵူၼ်း ၶိုၼ်းပဵၼ်ၵူၼ်း ၼႆႉ ဢၼ်ၼႆႉသၢင်ႈၼိုင်ႈ။ ပေတၵတိ တၢႆၸၢတ်ႈၵူၼ်းၼႃႇ ၽြႃးၵႂႃႇပဵၼ်ပိၵ်ႉတႃႇပႅတ်ႈ ၽႂ်ဢဝ်ၵႂႃႇပၼ်ပဵၼ်ၼႆႉ ပဵၼ်ဢၵျၢင်ႉၼၼ်ႉ ပဵၼ်ၵၢမ်ႇၼၼ်ႉၼႃႇ ၵၢမ်ႇဢၼ်မဵဝ်းပဵၼ်ပိၵ်ႉတႃႇၼၼ်ႉၼႃႇ ၵၢမ်ႇမဵဝ်းပဵၼ်ပိၵ်ႉတႃႇၼၼ်ႉ ပေတ တိရိတ်ႉသၢၼ်ၼၵတိ ၵႂႃႇပဵၼ်သတ်းတိရိတ်ႉသၢၼ်ႇ မူမႃဝူဝ်းၵႂၢႆး တိုၵ်းလိူၼ်ငူးငဝ်ႈ ဢၼ်ပဵၼ်ၵႂႃႇၸိူဝ်းၼၼ်ႉ ၼူၵ်ႉၼူမူၵႆႇၸိူဝ်းၼၼ်ႉ မၼ်းၼႆႉ ဢီႈသင်ဢဝ်ၵႂႃႇပဵၼ် ၵၢမ်ႇဢၵျွင်းၼၼ်ႉၵႂႃႇပဵၼ် ဝႃႈဢဝ်ၵႂႃႇပၼ်ပဵၼ်ၵမ်းၼၼ်ႉၼႃႇ ၵမ်ႇမဝိပႃႇၵေႃး သိင်ႇတိယေႃး ၼႆႉ ၼၼ်ႉၼႃႇ ဢဝ်ၵႂႃႇပၼ်ပဵၼ်ၵၼ်ၼၼ်ႉၼႃႇ။ ၸင်ႇဝႃႈ တေဝၵတိ မၼ်းပဵၼ် တိရိတ်ႉသၢၼ်ႇ ၼိရိယၵတိ ၵႂႃႇၽႅဝ်ငရၢႆးပႅတ်ႈယဝ်ႉ ၵမ်းၼႆႉ ၵႂႃႇၽႅဝ်ငရၢႆးပႅတ်ႈယဝ်ႉ ဝႃႈၼႆ။ ဢၼ်မႆႈႁွၼ်ႉယူႇသီႇသီႇၼၼ်ႉ ၸင်ႇဝႃႈမႃး လႄႇႁႃၵိၼ်ႁႃယမ်ႉ ပိၵ်ႉတူႇပိၵ်ႉတႃႇ ၽိူဝ်ႉၽိတ်ႈၽီၸုင်ႇမဵဝ်းၼၼ်ႉ ပဵၼ်ၼၼ်ႉၼႆႉ ငရၢႆးၶဝ် ၽၢႆႇတၢင်းတႂ်ႈ မီးၽၢႆႇတႂ်ႈပုၼ်ႉ ၽၢႆႇၵေႃႈတႂ်ႈ ဢၼ်တႅမ်ႇယၢမ်ႈၽႅင်းၼႃႇ ၸိူဝ်းၼၼ်ႉမၼ်းၼႆႉ ၸိူင်ႉၼၼ်ယဝ်ႉၼႆႉ ၸူဝ်ႈဢၼ်ပႆႇလႆႈထိုင်ၵၼ်ၼၼ်ႉၼၼ်ႉ ပေႃးႁၵ်ႉတူဝ်ၸႂ်ႁဝ်းၸဝ်ႈၵဝ်ႇတႄႉ ပေႃးၼႆၸိုင် လူဝ်ႇၶတ်းၸႂ်ၵျူးၸႃး ဢၼ်ၽြႃးပဵၼ်ၸဝ်ႈသိုဝ်ႇဝႆႉပၼ်သဵၼ်ႈတၢင်းၼႆႉ ယိပ်းယမ်ၵမ်မၼ်ႈပၼ်ႇၵႅၼ်ႇ တႃႇၼ သီႇလ ၽႃႇဝၼႃႇ ၵမ်ႇမထၢၼ်းတြႃး လူဝ်ႇၶတ်းၸႂ်ၵျူးၸႃး ၶိုင်သၢင်ႈႁၢင်ႈႁႅၼ်းၵႂႃႇၵမ်းလဵဝ်။ ၸူဝ်ႈပႆႇတၢႆၼႆႉ ၼွင်ႇလႃႇမႄႈၽီ ၼွင်ႇလႃႇမႄႈၽီ ၽီဢၼ်တေမႃးပဵၼ်မႃးပႃႈၼႃႈၼႆႉ မီးၽီတၢႆဢၼ်ၼိုင်ႈ ၽီဢၼ်တေလႆႈၵႂႃႇတႄႇပတိသၼ်ႇထေႇ ၼႂ်းၸိူဝ်းၶဝ်ၸိူဝ်းၼၼ်ႉ သၼ်ႇထေႇသီႇတီႈၼၼ်ႉ ဢၼ်ဝႃႈမႃးလႄႈ လၢႆးဢၵတိႁႃႈတီႈၼၼ်ႉလႄႈသင်ၼႆ တေလႆႈၵႂႃႇ ၸူဝ်ႈဢၼ်ပႆႇထိုင်ၵၼ်ၼၼ်ႉၼၼ်ႉ ၼင်ႇႁိုဝ်တေလႆႈၵႂႃႇတီႈလီၶျၢမ်းသႃႇ ပေႃးၼႆ တႃႇႁဝ်းပဵၼ်ၽဝၵူၼ်း လႆႈၺႃးပေႃႈလီမႄႈလီ သြႃႇသမႃးလီ မိတ်ႉသူၺ်ႇတႆးၵေႃႉလီ ဢူၺ်းၵေႃႉလီ ၸၢင်ႈသင်ႇသွၼ်သုင်းမႃႉပၼ် ပေႃးၼႆၸိုင် တေလႆႈသင်ႇသွၼ်သုင်းမႃႉတူဝ်ၸဝ်ႈႁဝ်းၸဝ်ႈၵဝ်ႇ သုင်းမႃႉသင်ႇသွၼ်မၼ်း ဢွၼ်ႇဢွၼ်ႇ ပွၼ်ႈသင်ႇပၼ်မၼ်း ပၼ်မၼ်းၸိူင်ႉၼၼ်ယူႇလႄႈ ၶဝ်ၵတ်းယဵၼ်ၶျၢမ်းသႃႇၵႂႃႇၼႆႉ မိူၼ်ၸိူင်ႉတၵႃႇတၵႃႇမႃႉၶဝ် တေႃႈလဵဝ် ဢၼ်ၶတ်းသၢင်ႈႁၢင်ႈပွင်မႃးဢဝ်ၵၢၼ်ၸိူဝ်းၼႆႉ ၶတ်းသၢင်ႈႁၢင်ႈပွင်မႃးဢဝ်ၵၢၼ်ၸိူဝ်းၼႆႉ ၵၢၼ်ႁဵတ်းယၢပ်ႇလူင် ႁဝ်းသမ်ႉလႆႈႁဵတ်းၼႆႉၵေႃႈ လူဝ်ႇၸူမ်းၸွမ်းဢဝ်ၼေႃႈ လူဝ်ႇၸူမ်းၸွမ်း။ ဢၼ်လႆႈလူႇပိတၵၢတ်ႈသၢမ်ၵွင်လူင်ၼႆႉၼႃႇ ႁဝ်းသြႃႇၶဝ်ယိၼ်းၸူမ်းၵျႃႉ တၵႃႇၶဝ်လႆႈလူႇ။ ႁဝ်းမၼ်းၸဝ်ႈမေႃ မၼ်းၸဝ်ႈမေႃတၢၼ်ႇတၢၼ်ႇဝႆႉ မေႃဢီးလူ မၢင်တီႈၵေႃႈပွင်ႇ မၢင်တီႈၵေႃႈဢမ်ႇပွင်ႇ ဝႃႈပႃႇလိလၢႆလၢႆၼႆႉ တီႈပွင်ႇ မၢင်တီႈၼၼ်ႉ ယၢမ်ႈလီလႃႇမႃး ၼႂ်းဝိၼႄးၸိူဝ်းၼၼ်ႉတႄႉ ယၢမ်ႈလီလႃႇမႃးၸိူဝ်းၼၼ်ႉ မၢင်တီႈၵေႃႈပွင်ႇၼမ်ဝႆႉ မၢင်တီႈၵေႃႈဢမ်ႇပွင်ႇႁဵတ်းၼႆ။ ၵေႃႈမၼ်းပဵၼ်ၵႂၢမ်းၸဝ်ႈၽြႃး ၵႂၢမ်းပႃႇလိတေႃႇမၵထၽႃႇသႃႇၼၼ်ႉၼႆႉ ဢၼ်ၽႃႇသႃႇပဵၼ်မၼ်း ပဵၼ်ၵႂၢမ်းမၼ်းလၢႆလၢႆၵေႃႈမီး၊ ပႃႇလိဢၼ်ၼၵ်းၼႆႉ သမ်ႉမီးထႅင်ႈလူးၵွၼ်ႇ။ ၵူၺ်းၼႃႇ ပဵၼ်ပႃႇလိတေႃႇယူဝ်းယူဝ်းၸိူင်ႉၼႆၼႆႉ ၵႂၢမ်းၸဝ်ႈၽြႃးလၢႆလၢႆဢႃႈၼႆႉ ၵႂၢမ်းၸဝ်ႈၽြႃးလၢႆလၢႆဢႃႈ။ ပိတၵၢတ်ႈတူင်ႇပုင်ႇသၢမ်ၵွင်ၼႆႉ ဝၼ်းလိုၼ်းမိူဝ်းၼႃႈမႃး တေပဵၼ်ၼိမိတ မၼ်းတေယဵၼ်းပဵၼ်ၸဝ်ႈၽြႃးလူးၵွၼ်ႇၼေႃႈ။ ဢၼ်ၼႆႉတေယဵၼ်းပဵၼ်ၸဝ်ႈၽြႃးၼႆႉ ပေႃးႁၢႆၵၼ်ၼႆႉၵေႃႈ ယဵၼ်းပဵၼ်ၸဝ်ႈၽြႃး။ ပေႃးသႃႇသၼႃႇၽြႃးပဵၼ်ၸဝ်ႈ တေႃႈလဵဝ်ၼႆႉ လႆႈ 2500 ပၢႆ ၵႃႈႁိုဝ်ယဝ်ႉ 23 24 ပီယဝ်ႉၼႃႇ ၼႆႉ။ ပေႃးသႃႇသၼႃႇၽြႃးၸဝ်ႈၵႂႃႇယဝ်ႉ ပေႃးၼႆ ပိတၵၢတ်ႈသၢမ်ၵွင် ဢလူဝ်ႇလူဝ်ႇ မီးၽႂ်ၽတ်းဢႃႈ မီးၽႂ်ဢၢၼ်ႇဢႃႈ မီးၽႂ်လူႇၽႂ်တၢၼ်းဢႃႈ ႁၢႆၵႂႃႇၵူၺ်းဢႃႈ။ ပေႃးႁၢႆၵႂႃႇၵူၺ်း ဢၼ်တေပဵၼ်ၼိမိတၽယႃး ပွင်ႇတႂ်ႈတူၼ်ႈယွင်ႇပေႃးထိ တီႈမၼ်းၸဝ်ႈၽြႃးပဵၼ်ၽြႃးၼၼ်ႉၼင်ႇၵဝ်ႇယဝ်ႉ တေလႆႈမိူဝ်းပဵၼ်ၸဝ်ႈၽြႃးၵႂႃႇပုၼ်ႉယဝ်ႉၼႆ။ ၼၼ်ႉ ၵၢႆငၢႆႈၵႂႃႇၵႃႈတီႈၼႆႈႁေ ၵမ်းလူးၵွၼ်ႇ မၼ်းၸဝ်ႈတေပဵၼ်ၽြႃး။ မိူၼ်ၸိူင်ႉတၵႃႇၶဝ် လႆႈလူႇလႆႈတၢၼ်းတေႃႈလႄႈၼႆ ပဵၼ်တၵႃႇၽြႃးပဵၼ်ၸဝ်ႈၼိမိတ ပဵၼ်တၵႃႇၽြႃးၼိမိတ။ ၸင်ႇဝႃႈ ဢႃႇၼိတၼ်ႇတ ဢၵျူဝ်းၼႆႉ ႁဝ်းလႆႈလူႇလႆႈတၢၼ်းၼႆႉ မၼ်းယႂ်ႇၼမ်ၼႃႇ မၼ်းယႂ်ႇၼမ်ၼႃႇဝႃႈ။ ဢၼ်ၶိူဝ်းၵျၢင်ႉၵမ် ဢၼ်ဝႃႈမိူဝ်ႈၵႆႈၼၼ်ႉလႄႈသင် ၶိူဝ်းတၢင်းလူႇ ဢၼ်ဝႃႈၼၼ်ႉၵေႃႈလႄႈသင် မႃးၸၵ်းၽႄၼႆ ထႅင်ႈသွင်မဵဝ်းဢိတ်းလူးၵွၼ်ႇ။ မိူၼ်ၸိူင်ႉဝၼ်းၵႆႈ ဢၼ်လႆႈလူႇလႆႈတၢၼ်း ၶဝ်ႈၼမ်ႉသွမ်းပၢၼ်း ၸႃႉၵႂႃႇၶမ်ႈၼႆႉ ၼမ်ႉမုၼ်ၼမ်ႉၵတ်းၼမ်ႉမႆႈ ၸႃႉၵႂႃႇၵူႈသမ်ႇၵူႈပိူင်လႄႈ လွင်ႈလူႇလွင်ႈတၢၼ်း ၽလိူင်သင်ႇၵၢၼ်းၼႆႉၼႆႉ ၸိူဝ်းၼၼ်ႉႁွင်ႉပဵၼ်ဢၼ် ႁိူၼ်းၸဝ်ႈၵဝ်ႇၼႆႉ ဢလူဝ်ႇႁဵတ်းၵျွင်း ဢၶိတ်ႉတၶၼ ၵႅပ်ႉဢွၼ်ႇၵမ်းၼၼ်ႉၼႆႉ ႁဝ်းၸဝ်ႈၵဝ်ႇၵေႃႈ လၵ်ႉၶၢမ်ႇသေလႄႈ ၶူဝ်တႄႉၶိုၼ်းၼႆႉ မိူၼ်ၸိူင်ႉလႆႈလူႇၵျွင်းလူင် ၸေႇတဝုၼ်ႇ သွင်ၶေႃးသၢမ်ၸၢႆး ဢမ်ႇၵႃး ပႅတ်ႈသၢတ်ႈလူင်ၼၼ်ႉယဝ်ႉ ၼႆႉ လႆႈလူႇၸိူင်ႉၼႆၼႆႉ ႁဝ်းဝႃႈ ၶိတ်ႉတၶၼၵူၺ်း ၼႆႉ ၶိတ်ႉတၶၼၵူၺ်းၵေႃႈ တေႃႈယႃႇ ဢၼ်ၼႆႉ သမ်ႉၸႃႉယႂ်ႇၼမ်ၼႃႇ။ ၸိူဝ်းၼႆႉ ပဵၼ်ဢမိသၼုၵႁတႃႇၼ ဝႃႈၸိူင်ႉၼႆ။ ဢၼ်ဝႃႈမႃး ၸိူင်ႉလႆႈလူႇလႆႈတၢၼ်း ၶဝ်ၸဝ်ႈ ဢမိသၼုၵႁတႃႇၼ ဢီႈၼႆႉ ဢၼ်ၼိုင်ႈ။ ဢၼ်လႆႈလူႇပိတၵၢတ်ႈ တူင်ႇဝုင်ႇသၢမ်ၵွင်ၼႆႉ ပေႃးၼႆၸိုင် ထမ်ႇမၼုၵႁတႃႇၼ ဢၼ်ႁဝ်းလႆႈၵျၢင်ႉၵမ် သိၼ်သီႇလ လႆႈၵျၢင်ႉၵမ် ဝိပသ်သၼႃႇၵမ်ႇမထၢၼ်း ၼႆႉၵေႃႈ ထမ်ႇမၼုၵႁတႃႇၼ။ ႁဵတ်းႁိုဝ် ၵျၢင်ႉၵမ် ႁဝ်းမႃး ထမ်ႇမၼုၵႁတႃႇၼလႃႇၼႆ ႁဝ်းဝႃႈႁိုဝ် ဢိမႃႇယ ထမ်ႇမႃႇၼုထမ်ႇမပတိပတိယႃႇ ပုတ်ႉထံ ပူႇၸေႇမိ ၼႆၼၼ်ႉၼႆႉ။ ဢိမႃႇယ ထမ်ႇမႃႇၼုထမ်ႇမပတိပတိယႃႇ ထမ်ႇမံ ပူႇၸေႇမိ။ ဢိမႃႇယ ထမ်ႇမႃႇၼုထမ်ႇမပတိပတိယႃႇ သင်ႇၶံ ပူႇၸေႇမိ။ ဢၼ်လဵဝ်ၵိုင်ႇဢၢပ်ႈၵၼ် တင်းသဵင်ႈတင်းၵႂႃႇ တီႈၸူးမၵ်ႉၽူဝ်ႇၼိပ်ႉပၢၼ်ႇ သၢမ်သၢၼ် ႁဝ်းၵျၢင်ႉၵမ်ၼၼ်ႉ ပဵၼ်ထမ်ႇမပူႇၸႃႇယဝ်ႉ။ ပေႃးႁဝ်းၵျၢင်ႉဝိပသ်သၼႃႇၵမ်ႇမထၢၼ်းၼႆၵေႃႈ ဢႃႇယုၼိုင်ႈၵမ်း ၸႂ်တွင်းၵမ်း မႃးၵၢင်ႇၵၢင်ႇ တူၵ်းသႂ်ႇၼိုင်ႈၵမ်းၼိုင်ႈၵမ်းၼၼ်ႉၼႆၵေႃႈ ၼႆၵေႃႈ ၵျၢင်ႉပတိပတ်ႉတိယႃႇႁေလႄႈ ပဵၼ်ထမ်ႇမၼုၵႁတႃႇၼ ပဵၼ်ၵျၢင်ႉၵမ်တႃႇၼယဝ်ႉ ဝႃႈၼၼ်ၼႃႇ၊ ပဵၼ်ၵျၢင်ႉၵမ်တႃႇၼယဝ်ႉ။ ပဵၼ်ထမ်ႇမၼုၵႁတႃႇၼယဝ်ႉ။ ၵူၺ်းၼႆ တႄႉဝႃႈ တူၺ်းမေး ၽိၵ်ႉၶဝေႇ ဢၼုၵႃႇ ၵရမေႇ တူၺ်း ဢမိတႃႇၼုၵႁေႃး ထမ်ႇမၼုၵႁေႃး ၸႃႇတိ ဢိမေႇသင် တုၼင်ႇ ၼုၵႃႇၼင်ႇ ဢိတိတၵင်ႇ ၽိၵ်ႉၶဝေႇ ယတိတင်ႇ ထမ်ႇမၼုၵႁေႃး။ ၼႆႉ ၼႂ်းပႃႇလိတေႃႇၽြႃးပဵၼ်ၸဝ်ႈ ၽိၵ်ႉၶဝေႇ လုၵ်ႈႁၵ်ႉတပႄးၸဝ်ႈဢိူၺ်း ဢၼုၵႁႃ လွင်ႈယုၵ်ႉယွင်ႈသႃႇသၼႃႇၵဝ်ၽြႃး ဝႃႈၼႆသမ်ႉ တူၺ်းမီးသွင်ပိူင်ယဝ်ႉႁေႃႈ။ ၵရမေႇ တူၺ်းသွင်ပိူင် ဝႃႈပဵၼ်ၸိူင်ႉၼင်ႇႁိုဝ်ၼေႃႈ။ ဢမိတႃႇၼုၵႁေႃး ၸႃႉ လွင်ႈၼႆႉ ၶဝ်ႈၼမ်ႉသွမ်းပၢၼ်း ၽလိူင်သင်ႇၵၢၼ်းၼႃႇ ၸႃႉ မီးၵႂႃႇဝိႁၢၼ်ၵၢၼ်ၵျွင်း ပွင်ၸူး လႆႈလူႇလႆႈတၢၼ်းၼႆႉ တႃႇၼ တတ်ႉတဝႃႇ ဝတ်ႉထု ၸိူဝ်းၼၼ်ႉ ၸိူဝ်းၼၼ်ႉလႄႈသင် ထမ်ႇမၼုၵႁေႃး ၸႃႉ လွင်ႈၵျၢင်ႉၵမ် ပတိပတ်ႉ ဝိပသ်သၼႃႇၵမ်ႇမထၢၼ်းတြႃး သိၼ်သီႇလႁႃႈပႃး လႆႈလူႇပိတၵၢတ်ႈ တူင်ႇပုင်ႇသၢမ်ၵွင် လႆႈ ထောက်ပၢင်ႇၵမ်ႉထႅမ် ယုၵ်ႉယွင်ႈႁွင်ႈသုင် ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ၸိူဝ်းၼၼ်ႉၸမ်ႉ ၼၼ်ႉလႄႈ ထမ်ႇမၼုၵႁတႃႇၼလႄႈသင် မီးသွင် ဢိတိမေႇ တူၺ်းမီးသွင်ပိူင်ၼႆယဝ်ႉ။ ယတိတင်ႇ ယေႃးႁေႃးတေႃး ထမ်ႇမၼုၵႁေႃး ဢၼ်လွင်ႈဢဝ်တြႃးသေလႄႈ ယုၵ်ႉယွင်ႈႁွင်ႈသုင် ပတိပတ်ႉတိသႃႇသၼႃႇ ဢၼ်ၼႆႉၼႆႉသမ်ႉ ဢဵတ်းၵမ်ႇဢဵတ်းၵေႃး ဢထူးသဖြင့် မြတ်သည် ဟောသည် ဖြစ်သည်။ ၼႆႉမျၢတ်ႈသေ ဢမိသၼုၵႁတႃႇၼဝႃႈ။ မိူဝ်ႈၼႆႉဝၼ်းၼႆႉၼႆႉ တၵႃႇၶဝ်လႆႈလူႇတၢၼ်း မၼ်းၶဝ်ႈၼုင်ႈသွမ်းပၢၼ်း ၶဝ်ႈလိူင်ႈသင်ႇၵၢၼ်းၼႆႉဝႃႈ ႁႃတီႈဝႃႈၵေႃႈဢမ်ႇမီးယဝ်ႉ။ ဢၼ်လႂ်ၵေႃႈ ပျေႃႇပျေႃႇ ဢၼ်လီလွၼ်ႉလွၼ်ႉ ၶဝ်ႈလီၽၵ်းဝၢၼ်လွၼ်ႉလွၼ်ႉ ႁႃတီႈဝႃႈၵေႃႈဢမ်ႇမီးယဝ်ႉ။ ပေႃးမႃးတႅၵ်ႈတိူင်းၼိူင်းၵၼ် တင်းဢၼ်လႆႈလူႇပိတၵၢတ်ႈသၢမ်ၵွင်ၼႆႉဝႃႈၼႆ ၶိုတ်းပိတၵၢတ်ႈသၢမ်ၵွင်လႆႈ။ ၽၢႆႇပိတၵၢတ်ႈသၢမ်ၵွင်ၼႆႉ မျၢတ်ႈလူၼ်ႉပူၼ်ႉလိူဝ်ၼႃႇဝႃႈ၊ မျၢတ်ႈလူၼ်ႉပူၼ်ႉလိူဝ်ၼႃႇ။ မီးဢၼိတၼ်ႇတ ဢၵျူဝ်းယႂ်ႇၼမ်ၼႃႇ။ တင်းမူတ်းတင်းသဵင်ႈၼၼ်ႉ လႆႈလူႇလႆႈတၢၼ်းသင်ၼႆႉ ဢၼ်ၸိူဝ်းၼၼ်ႉၼႆႉၵေႃႈ ဢၼ်ဝႃႈမႃးၸိူဝ်းၼၼ်ႉၼႆႉ ပႆႇတၢၼ်ႇသိၼ်သီႇလၼႆႉၵေႃႈ ၶဝ်ၵျၢင်ႉၵမ်မႃး ၵမ်မၼ်းမၼ်းပၼ်ႇၵႅၼ်ႇၵႅၼ်ႇ ၵူၼ်းၸၢႆးၼွင်ႉၼၢင်း ၵူၼ်းယိင်းၼွင်ႉၼၢင်း ဝႃႈၼႆႁေလႄႈ ပေႃးပဵၼ်ပဵၼ်ၶိုၼ်းၼႆႉ ၵမ်မၼ်းမၼ်းပၼ်ႇၵႅၼ်ႇၵႅၼ်ႇ ၼၼ်ႉပဵၼ်ပတိပတ်ႉတိ ပဵၼ်ထမ်ႇမၼုၵ်ႉၵႁတႃႇၼယဝ်ႉ။ လူႇတူဝ်ၸႂ်ဝႆႉတီႈၽြႃးတြႃးသင်ႇၶႃႇၼၼ်ႉယဝ်ႉ။ ဝႃႈၼႆ ပဵၼ်ပဵၼ်ၼႆႉ ဢယုၵီႇၵီႇ ဢယုသုၵ်ႉ ၼေႃႈမႃးသုၵ်ႉပႅတ်ႈ ၵဝ်တိုၼ်းသုတ်းမၼ်းသေ ပဵၼ်ပဵၼ်ၶိုၼ်း ဝႃႈၼႆၼႃႇ ၶိုဝ်းပေႃးလႆႈႁွတ်ႈထိုင်ၵႂႃႇတီႈမိူင်း တီႈလီၶျၢမ်းသႃႇမႁႃႇၼိပ်ႉပၢၼ်ႇ ၶျၢမ်းသႃႇသၢမ်ပိူင်ၼၼ်ႉ မၼ်းၶိုဝ်းတေလႆႈၼႃႇ တေလႆႈႁဵတ်းဢဝ်ၵွႆႁဝ်း ၼေႃႈ တေလႆႈႁဵတ်းဢဝ်ၵွႆႁဝ်း ၽႂ်မၼ်းၵူႈၵေႃႉၶိင်းၵူၼ်းၼၼ်ႉယဝ်ႉ။ ၽႂ်ဢမ်ႇႁဵတ်းပၼ်ႁဝ်းလႆႈ။ ပေႃႈႁဝ်းႁဵတ်းပၼ်ႁဝ်းၵေႃႈဢမ်ႇလႆႈ၊ မႄႈႁဝ်းႁဵတ်းပၼ်ႁဝ်းၵေႃႈဢမ်ႇလႆႈ၊ ႁဝ်းသြႃႇႁဵတ်းပၼ်သူတၵႃႇၵေႃႈဢမ်ႇလႆႈ၊ ၽီႁဵတ်းပၼ်ၵေႃႈဢမ်ႇလႆႈ၊ သၢင်ႁဵတ်းပၼ်ၵေႃႈဢမ်ႇလႆႈ။ ၽြႃးပဵၼ်ၸဝ်ႈဝႃႈ ဝႃႈႁင်းဝႄႉၵလိၼၼ်ႉၼႆႉ ၵဝ်ႁဵတ်းပၼ်မႂ်းၼိပ်ႉပၢၼ်ႇၼႆႉၵေႃႈ ဢမ်ႇႁဵတ်းပၼ်မႂ်းလႆႈ ဢဝႄႉၵလိၵႂႃႇလႄႈ ၵေႃႈၸၢင်ႈလႆႈၼႆႉ ၽြႃးၸဝ်ႈဢီးႁူဝ်ပႅတ်ႈႁႆႈၵႂႃႇ ၸဝ်ႈဝႄႉၵလိၼေႃႈ။ ဢီးႁူဝ်ၸဝ်ႈဝႄႉၵလိပႅတ်ႈၼၼ်ႉ ၵဝ်ဢမ်ႇႁဵတ်းပၼ်မႂ်းလႆႈၵူၺ်း ၼိပ်ႉပၢၼ်ႇ ဢၼ်ၵဝ်လၢတ်ႈပၼ်မႂ်းၵူၺ်းယဝ်ႉၼႆ ဢၼ်ၵဝ်ၸႂ်ႉမႂ်းၵျၢင်ႉ မႂ်းဢမ်ႇၵႂႃႇၵျၢင်ႉလႃႇၼႆ ၵဝ်ဢမ်ႇပၼ်မႂ်းယိပ်းသင်ႇၵၢၼ်းၵဝ်ၼႆ ၶွင်ဝႄႉၵလိၼႆႉ သတ်ႉထႃႇလူၼ်ႉၸွမ်းၸၼ် ၸိင်ႇႁၢင်ႈၵၢၼ်းၽြႃးပဵၼ်ၸဝ်ႈ ၽြႃးၸဝ်ႈဢီးႁူဝ်ပႅတ်ႈၼႆ ဢူဝ်ႈ ၽြႃးပဵၼ်ၸဝ်ႈသမ်ႉ ၵဝ်ၶႂ်ႈႁၼ်ယူႇသေ ၶႂ်ႈဝႆႈယူႇသေသေလူင် သမ်ႉဢမ်ႇပၼ်ၵဝ်ယိပ်းသင်ႇၵၢၼ်းမၼ်းၸဝ်ႈ ဢမ်ႇပၼ်ၵဝ်တူၺ်းမၼ်းၸဝ်ႈဝႃႈ တင်းႁႆႈၵႂႃႇၼႆ ႁႆႈႁေၵႂႃႇၵႂႃႇၵျၢင်ႉတီႈငဝ်ႈတူၼ်ႈမႆႉတီႈၼၼ်ႉၼႆႉ ထိုင်လႆႈလႆႈႁၼ်တြႃး လႆႈႁၼ်ၼိပ်ႉပၢၼ်ႇမႃး လႆႈပဵၼ်သဝ်းပတိသၢတ်ႈၼိပ်ႉပၢၼ်ႇၼၼ်ႉ ႁဝ်းဝႃႈမိူဝ်ႈၵႆႈၼၼ်ႉ လႆႈပဵၼ်မႃးၸိူင်ႉၼၼ်ၼႃႇ။ ပိူဝ်ႈၼႆ ၽြႃးၼႆႉၸင်ႇႁေႃးဝႃႈ ၽႂ်ဢမ်ႇႁဵတ်းပၼ်ၽႂ်လႆႈ ၽႂ်ဢမ်ႇႁဵတ်းပၼ်ၽႂ်လႆႈဝႃႈ တႃႇလႆႈၵႂႃႇမိူင်း လူႇၶျၢမ်းသႃႇၼၼ်ႉ ၶျၢမ်းသႃႇၼိပ်ႉပၢၼ်ႇ ၶျၢမ်းသႃႇၼၼ်ႉၼႆၵေႃႈ ၽႂ်ဢမ်ႇႁဵတ်းပၼ်ၽႂ်လႆႈ လႆႈႁဵတ်းဢဝ်ၽႂ်မၼ်းၼႆႉ။ ဢၼ်သမ်ႉ ၵႂႃႇထိုင်ငၢႆး တရိတ်ႉသၢၼ်ႇ ဝိတႃႇ တုရၵေႇ ပႄႇလိပႃး ပုၼ်ႉၵေႃႈ ၽႂ်ဢမ်ႇႁဵတ်းပၼ်ၽႂ်လႆႈ ႁဵတ်းဢဝ်ၽႂ်မၼ်းၼႃႇ။ ပဵၼ်တႃႇပုၼ်ႈၽႂ်ပုၼ်ႈမၼ်း။ ႁဝ်းသြႃႇတပႄး သြႃႇတၵႃႇတူဝ်လဵဝ် ၶမ်ႈၼႆႉ လႆႈထွမ်ႇ ဢသုင်ႇဢမႃႉ ဢေႃးဝႃႇတ ႁဝ်းလၢတ်ႈၼႄ ၸိူဝ်းၼႆႉ တင်းမူတ်းတင်းသဵင်ႈၼႆႉ ၽႂ်ဢမ်ႇပၼ်ၽႂ်လႆႈ ပဵၼ်ႁင်းၽႂ်ႁင်းမၼ်းၼၼ်ႉၵူၺ်းဝႃႈ ဝႃႈၸိူင်ႉႁိုဝ်။ ၼ တံ မႃႇတႃႇ ပိတႃႇ ၵယေႇရ ဢိၺေႇဝ ပိသ ၺႃႇတၵႃႇ။ ၼ တံ မႃႇတႃႇ ပိတႃႇ ၵယေႇရ ဢိၺေႇဝ ပိသ ၺႃႇတၵႃႇ တမႃႇပၼိႁိတံ သိတံ တေႇယတေႃးၼံ တတေႃး ၵရေႇ။ ၼႂ်းပႃႇလိတေႃႇ ၽြႃးပဵၼ်ၸဝ်ႈႁေႃးဝႆႉ ၸဝ်ႈၵေႃးတမ ဢၼ်ႁူႉႁၼ် သဵတ်ႈၸႃႇသီႇပႃး ဢၼ်ပဵၼ်ၽြႃးမျၢတ်ႈၼႃႇ ႁဝ်းဝႃႈမိူဝ်ႈၵႆႈၼၼ်ႉ ပဵၼ်ၽြႃးမႃးၼႆလႄႈ မၼ်းၸဝ်ႈႁေႃးဝႆႉဢၼ်ၼႆႉ တံ တုၵ်ႉၶံ ဢၼ်ဝႃႈ ၵူၼ်းၶျၢမ်းသႃႇ ၽီၶျၢမ်းသႃႇ သၢင်ၶျၢမ်းသႃႇ ၼိပ်ႉပၢၼ်ႇၶျၢမ်းသႃႇ ဢၼ်ဝႃႈၼႆႉ ၶျၢမ်းသႃႇသၢမ်ပိူင်ၼၼ်ႉၸမ်ႉ မႃႇတႃႇ မႄႈႁဝ်းၸမ်ႉ ၼ ၵယေႇရ မၼ်းဢမ်ႇႁဵတ်းပၼ်ႁဝ်းလႆႈ။ ပိတႃႇ ပေႃႈႁဝ်းၸမ်ႉ ဢူႈႁဝ်းၸမ်ႉ ၼ ၵယေႇရ မၼ်းဢမ်ႇႁဵတ်းပၼ်ႁဝ်းလႆႈ။ ဢိၺေႇ လိူဝ်သေပေႃႈႁဝ်းမႄႈႁဝ်းလႄႈ ၺႃႇတၵႃႇဝႃႈ ပိၸ ပီႈၼွင်ႉသူၺ်ႇမဵဝ်းၸိူဝ်ႉၶိူဝ်း တိၼ်ၸၢဝ်းဢၢဝ်ဢႃ ပီႈပွင်ႇၼွင်ႉပႃႈၸၢၼ်း ၼမ်တႃႇႁိုဝ်ၼမ် သိုပ်ႇသႂ်ႇပေႃးထိုင်ၽၢႆႇၵူႈတူဝ်ယႃႇ ၼ ၵရေႇယုင်ႇ ၽႂ်ဢမ်ႇႁဵတ်းပၼ်ႁဝ်းလႆႈ ဝႃႈ။ တမႃႇပၼိႁိတံ ၼႆႉ ဢၼ်ႁဝ်းပႂ်ႉထိင်းၸွင်ႈၶျွၵ်ႉပႂ်ႉပႃး တူဝ်ၸႂ် ဢၵျၢင်ႉၸရိတ်ႉတႁဝ်းၸဝ်ႈၵဝ်ႇၼၼ်ႉၵွႆးဝႃႈ။ တေႇယတေႃး သၢင်ႈၼိုင်ႈယဝ်ႉသၢင်ႈၼိုင်ႈ ၸၼ်ႉၼိုင်ႈယဝ်ႉၸၼ်ႉၼိုင်ႈၼၼ်ႉ ၵရေႇ ၵရိယႃႇ ဢၼ်ၼႆႉၵေႃႈယဝ်ႉ ဢၼ်ယွၵ်ႇသွင်ႇပွင်ပၼ်လႆႈ ပေႃးပိၼ်ႇၵႂၢမ်းတႆး ဢၼ်ပႃႇလိတေႃႇဝႃႈမႃး ၸိူင်ႉၼင်ႇၼၼ်ၼၼ်ႉယဝ်ႉၼႃႇဝႃႈ တံ တုၵ်ႉၶံ ထူဝ်ႇလူႇၼၼ်ႉ ၼိပ်ႉပၢၼ်ႇ တုင်းတၼ်ႇတေႃး ၶျၢမ်းသႃႇၵူဝ်ႇ မႃႇတႃႇ ဢမိတိ ၼ ၵယေႇရ မပြုၼေႇယ ပိတႃႇ ပႃႇတိ ၼ ၵယေႇရ ၼ ၵရိယႃႇ မပြုၼေႇယ ဢိၺေႇ မိ ပမႃႇတပႃႇ ၵုင်ႇတေႃႇ ၺႃႇတၵႃႇဝႃႇ ပိၸ သူၺ်ႇမဵဝ်းတူဝ် တိလိ ၼ ၵရေႇယုင်ႇ မပြုၼေႇၵုင်ႇယႃႇ တမႃႇပၼိႁိတံ ၵွင်ႉၸႂ် မိမိ ၵွင်ႉၸႂ် ၸွင်ႇသွၵ်ႈသွၵ်ႈ တီႈဢတေႃး ၸိတ်ႉတံ သူၺ်ႇမဵဝ်း ထိၵ်ႈပိၵ်ႈ ၵုတူဝ်ႇသိတ်ႉတိ သူၺ်ႇမဵဝ်း ထိၵ်ႈပိၵ်ႈ ၵုတူဝ်ႇသိတ်ႉတိ ၵုတူဝ်ႇသိတ်ႉၶဝ်ၼႆႉၼေႃႈ။ တေႇယတေႃး တသိၼ်ႉထႅတ်ႈတသိၼ်ႉ မိၼ်ႉထႅတ်ႈမိၼ်ႉဢွင်ႇ ၵရေႇ ပြုလေႇဢီႇ မီးၵႃႈၼႆႉၵွႆးၼႆႉ မီးတီႈဢၵျၢင်ႉၸရိတ်ႉတ မီးတီႈၸႂ်ႁဝ်းၸဝ်ႈၵဝ်ႇၼႆႉၵွႆး ၸင်ႇဝႃႈ သင်ႇသွၼ်သုင်းမႃႉတူဝ်ၸႂ်ႁဝ်းၸဝ်ႈၵဝ်ႇ ဢွၼ်ႇဢွၼ်ႇပွၼ်ႈသင်ႇမၼ်းၼႆႉ ၵူႈၵေႃႉ ၵူႈၵေႃႉ ၵူႈၵူၼ်း ၵူႈၵူၼ်း ၵူႈၸဝ်ႈ ၵူႈပႃး ႁဝ်းသြႃႇတပႄး သြႃႇတၵႃႇၼႆႉၼႃႇ ဢၼ်ၼၼ်ႉ ႁႂ်ႈႁဝ်းတေၵႂႃႇထိုင်တီႈလီၶျၢမ်းသႃႇၼႆႉ ၶိုၼ်းသင်ႇသွၼ် ဢွၼ်ႇဢွၼ်ႇပွၼ်ႈ သင်ႇသုင်းမႃး တူဝ်ၸဝ်ႈႁဝ်းၸဝ်ႈၵဝ်ႇ ဢၼ်ႁၢႆႉ ဢၼ်တိူင်း ဢၼ်ၵျၢမ်း မူတ်းၼၼ်ႉၼႃႇ မၼ်းတေဢမ်ႇႁၢႆႉ ဢမ်ႇတိူင်း ဢမ်ႇၵျၢမ်းလႄႈ ၵၢၼ်လီ ၵၢၼ်ထွတ်ႈ ၵၢၼ်မျၢတ်ႈ ဢၼ်ၽြႃးပဵၼ်ၸဝ်ႈ သိုဝ်ႇဝႆႉပၼ် တႃႇၼ သီႇလ ၽႃႇဝၼႃႇ ၵမ်ႇမထၢၼ်းတြႃးၼၼ်ႉ လူဝ်ႇၶတ်းၸႂ် ၵျူဝ်းၸႃး ၵမ်ႈမၼ်ႈပၼ်ႈၵႅၼ်ႇ ၵႂႃႇႁင်းၽႂ်မၼ်း ယႂ်ႇၼမ်ၼမ် ၸိူင်ႉၼၼ်ၼႆ။ ၽူႈလႂ်ၽႂ်ၵေႃႈ တီႈဢၼ်တုၵ်ႉၶတရိယႃႇ ပၢင်ႇပၢၼ်း ယၢၵ်ႈယၢမ်း ၽၢၼ်ယၢၵ်ႈၼၼ်ႉ ၽႂ်ၵေႃႈ ဢမ်ႇၶႂ်ႈၵႂႃႇၵေႃႈ ၽႂ်ၵေႃႈ ဢမ်ႇၶႂ်ႈၵႂႃႇ ဢမ်ႇၶႂ်ႈၵႂႃႇၵေႃႈ ပေႃးမီးၸိူဝ်ႉမၼ်းဝႆႉ မၼ်းၼႆႉ တေႁဵတ်းႁိုဝ် တေႁဵတ်းႁိုဝ် ၶွင်ႁဝ်းၽုၵ်ႇဝႆႉၸိူဝ်ႉမၼ်းၼႃႇ။ ဢုပမႃႇ ႁဝ်းၵႂႃႇၸၢၼ်းၼႆႉ ၵဝ်ဢမ်ႇၵႂႃႇၵၢတ်ႇ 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 ႁဝ်းဝႃႈ ၸဵမ်တိတ်းၵၼ်ၼႆ လူင်းၵႂႃႇၵမ်းလဵဝ်လႃႈ။ ၵဝ်ဢမ်ႇၵႂႃႇၵၢတ်ႇ ၵဝ်ဢမ်ႇၵႂႃႇ ၶွင်ႁဝ်းသမ်ႉၵႂႃႇတိၵ်းတိၵ်း။ ဢူဝ်ႈ သူပ်းႁဝ်းတႄႉဝႃႈ ၵဝ်ဢမ်ႇၵႂႃႇၵၢတ်ႇဢိူဝ်ႈ။ ၵူၺ်းၼႃႇ ၵမ်းမၼ်းၼႆႉ ၽႅဝ်ၵႂႃႇယဝ်ႉၼႃႇ တီႈၵၢင်ၵၢတ်ႇပုၼ်ႉယဝ်ႉယဝ်ႉ ပဵၼ်ၼၼ်ၼႃႇ။ ၶဝ်ဝႃႈ ႁဝ်းဢမ်ႇၵႂႃႇၵၢတ်ႇ ၶွင်ႁဝ်းသမ်ႉ သူပ်းတႄႉဝႃႈဢိူဝ်ႈ ၵဝ်ဢမ်ႇၶႂ်ႈၵႂႃႇငရၢႆး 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 ဢမ်ႇၶႂ်ႈၵႂႃႇႁႂ်ႈၵေႃႉလႄႈ သူပ်းႁဝ်းဝႃႈ ပေႃးႁဝ်းၽုၵ်ႇၸိူဝ်ႉၼႆႉ ဢမ်ႇလီ ဢဝ်ပႅတ်ႈၸိူဝ်ႉပႅတ်ႈ ဢဝ်ဢီႈသင် ႁဵတ်းႁိုဝ်ၵွႆပႅတ်ႈလႃႇ ၸိူဝ်ႉမၼ်းၼႆႉ တြႃးဢၼ်လီ မိူဝ်ႈၵႆႈ မႆႈပႅတ်ႈၵိလေႇသႃႇ မၼ်းမႆႈပႅတ်ႈၸိူဝ်ႉငရၢႆး တိရိတ်ႉသၢၼ်ႇ ပိၵ်ႉတႃႇ သုရၵေႇ ပႄႇရိပၢၼ်ႇ ဝႃႈလႄႈ ၵၢၼ်လီ ၵၢၼ်ထွတ်ႈ ၵၢၼ်မျၢတ်ႈၼၼ်ႉ ၶတ်းၸႂ်ၵျူဝ်းၸႃးၵႂႃႇ ၶိုၼ်းသိုပ်ႇၶိူဝ်းပိတၵၢတ်ႈ ပိတၵၢတ်ႈၼႆႉ တေပဵၼ်ၽြႃးၼိမိတဝႃႈ ပေႃးသႃႇသၼႃႇၽြႃးၸဝ်ႈသဵင်ႈဢဝ်ၼႆႉ တေပဵၼ်ၽြႃး ႁေႃးတြႃး 7 ဝၼ်း 7 ၶိုၼ်း တီႈတႂ်ႈတူၼ်ႈၺွင်ႇပေႃးထိၼၼ်ႉယဝ်ႉ။ ပေႃးႁေႃးတြႃး 7 ဝၼ်း 7 ၶိုၼ်း ပေႃးၼႆ ၵူၼ်းၵေႃႉၼိုင်ႈ ၽႂ်ဢမ်ႇလႆႈထွမ်ႇ ၵူၼ်းၵေႃႉၶဝ်ဢမ်ႇမီး ပဵၼ်ၽီၶဝ် ပဵၼ်သၢင်ၶဝ် လွၼ်ႉလွၼ်ႉၼႃႇ ဢၼ်လႆႈထွမ်ႇၼၼ်ႉ ဢၼ်လႆႈထွမ်ႇ မိူဝ်ႈဢၼ်ထွမ်ႇတြႃးၽြႃးပဵၼ်ၸဝ်ႈ ၼိမိတၽယႃးၼႆႉ ပဵၼ်ႁုၼ်ႇႁၢင်ႈငဝ်းတူဝ်ၼၼ်ႉၼေႃႈ။ ၼိမိတၼႆႉ ႁုၼ်ႇႁၢင်ႈၽၢင်ၽြႃးပဵၼ်ၸဝ်ႈၼၼ်ႉၼေႃႈ။ မိူၼ်ၽြႃးပဵၼ်ၸဝ်ႈ ႁေႃးဢွၵ်ႇသဵင်လီလီငၢမ်းငၢမ်းယဝ်ႉ ၼႆယဝ်ႉ။ ၵမ်းၼႆႉ ၽီၶဝ်သၢင်ၶဝ် လွၼ်ႉလွၼ်ႉ မၼ်းဢၢၼ်ႇၼပ်ႉၶပ်ႉဝႃႈၼၼ်ႉ ပေႃးဢမ်ႇဢၢၼ်ႇလႆႈ မီးမႃးတူၺ်းၼႆၼၼ်ႉၼေႃႈ။ ဢတိၵ်ႈႁေ ဢတိၵ်ႈၶီႈယေႃးၼၼ်ႉ လႆႈထွမ်ႇတြႃးၽြႃးပဵၼ်ၸဝ်ႈၼၼ်ႉလႄႈ ဢၵျူဝ်းတြႃးလႆႈဝႃႈ ပေႃးတေၺၢမ်ႉတႅမ်ႇသုတ်းၼႆႉ သေႃးတႃႇပၼ်ႇမႃးၼေႃႈ။ တီႈမၼ်းၸဝ်ႈပွင်ႇၼႆႉ ပၢႆၶဵမ်ၼိုင်ႈမၢၵ်ႈၼႆႉ ပေႃးၽၢၼ်ႇ ပေႃးယူႇပဵၼ်ပၢၵ်ႇပဵၼ်ႁဵင်ၼၼ်ႉၼႆ သင်ဝႃႈ မဵတ်ႉငႃးၼိုင်ႈမဵတ်ႉၼႆႉ ၽၢၼ်ႇဢဝ်တၼ်းၽီၶဝ်သင် ၽၢၼ်ႇသၢင်ႈတၼ်းၶူးၶဝ် ႁဝ်းပေႃးယူႇပဵၼ်ပၢၵ်ႇပဵၼ်ႁဵင်ၸိူင်ႉၵႃႈလႆႈသင်ၼႆဝႃႈ။ ဢၼ်ၼႆႉ ဢွၼ်ၵၼ်ထွမ်ႇတြႃးၽြႃးပဵၼ်ၸဝ်ႈၼၼ်ႉ။ ၵမ်းၼႆႉ ၵူၺ်းၼႃႇ ၽီၶဝ်ၼႆႉ ၶဝ်မီးတိပ်ႉပၸၵ်ႉၶု တိပ်ႉပသေႃးတ ဢုပမႃႇ မၸ်ႉၸျိမတေႇတၼႆႉ မၼ်းမီးယူႇၽၢႆႇလႂ် တေႃႈလဵဝ်ၼႆႉ မၼ်းမီးတင်းသီႇၼဵၼ်းၼႆႉၼႆႉ မၼ်းတူၵ်းသဵင်ႈၼႆႉဢႃႈ။ ၸင်ႇဝႃႈ ႁဝ်းၼႆႉ မၼ်းပဵၼ်ၸဵင်ႇၸၢၼ်းမၼ်း ၸဵင်ႇၸၢၼ်းဝၼ်းဢွၵ်ႇၼႃႇ ၸင်ႇဝႃႈ ဝၼ်းဢွၵ်ႇၸဵင်ႇၸၢၼ်း ပႅၵ်ႇလၢၼ်ႇမူႇၵုင်ႇ ၼႂ်းတူင်ႇထႃႇမေႇ တီႈပေလၼ်ႇၶူင်းလုမ်ႈၼႆႉ ၸဝ်ႈၼေႃႇၶမ်း ၸဝ်ႈပေႃးဝႃႈဝႆႉၼႃႇ။ ၸဝ်ႈသြႃႇၸဝ်ႈမိူင်းသူႈၼၼ်ႉ ၸဝ်ႈဝႃႈ ၸဝ်ႈထၢင်ႇမီးတၢင်းလႂ် မၸ်ႉၸျိမ ၶႃႈပႄႉထၢင်ႇမီးတၢင်းၼႆႉၶႃႈ ထၢင်ႇမီးတၢင်းၼွင်မွၼ်ၼႆႉ ထၢင်ႇမီးတၢင်းၼႆႉၶႃႈၼႆႉ မၼ်းၸႂ်ႈ သီႇႁူဝ်ၵေႃႈ မီးတၢင်းတူၵ်း မၼ်းသိုဝ်ႈသိုဝ်ႈ ၶႂ်ႈပၢႆႈၵႂႃႇတၢင်းၼၼ်ႉ မၸ်ႉၸျိမ မီးၵုၼ်ႇၼႃႇ ၵႂႃႇတၢင်းပုၼ်ႉၼႃႇ ၵႂႃႇတၢင်းပုၼ်ႉၼႃႇ မၼ်းၸဝ်ႈလႆႈၵႂႃႇၽႅဝ်မႃးၼႃႇ ၵႂႃႇတၢင်းပုၼ်ႉ ၵႂႃႇတၢင်းပုၼ်ႉ ၵႂႃႇတၢင်းပုၼ်ႉၼႃႇ ပေႃးမႃးၸဵၼ်းၸႃးလႆႈတေႃႈလဵဝ်ၼႆႉ မၼ်းမီးတၢင်းလွႆသီႇၼဵၼ်းၼႆႉၼႆႉ မၼ်းၸဝ်ႈဝႃႈႁဝ်း ၸင်ႇဝႃႈ ၼႅၼ်ႈၵၼ်တင်းၸဝ်ႈၼေႃႇၶမ်းဝႃႈ ဝၼ်းဢွၵ်ႇသဵင်ႈၸၢၼ်း ပႅၵ်ႇလၢၼ်ႇမူႇၵုင်ႇ ၼႂ်းတူဝ်တီႈပေ ၼႂ်းတူင်ႇထႃႇၼီႇ တီႈပေလၼ်ႇၶူင်းလုမ်ႈ ၼွၼ်းၼိူဝ်ၼႃႇယႃႇ ၼွၼ်းတီႈၼိူဝ်ၼႃႇယႃႇ ႁုၼ်ႇထုၼ်ႇၽူင်း ၼုင်ႈယုင်ႈမွၵ်ႈမုၼ် ဢူၼ်ႈယုမ်ႈယုမ်ႈ မၼ်းဝႃႈ မၼ်းမၢၵ်ႇဝႆႉ ယႃႇသဝၢင်ႇမိူင်းၼၢႆးၼၼ်ႉ မၼ်းတူၵ်းတၢင်းပုၼ်ႉၼႆႉ။ ၽြႃးပဵၼ်ၸဝ်ႈ ပွင်ႇပေႃးတီႈၼႂ်း မၸ်ႉၸျိမတေႇတ တၢင်းပုၼ်ႉၼႆႉယဝ်ႉ ပေႃးၼႆ ႁဝ်းပဵၼ်ၽီယဝ်ႉ ပေႃးၼႆၵေႃႈ မီးယူႇၸႄႈၵႅဝ်ႈလႃႇဝၼ်းဢွၵ်ႇပုၼ်ႉၼႃႇ ၵႆၼႃႇၼႃႇ။ ၵူၺ်းၼႃႇ တိပ်ႉပၸၵ်ႉၶု တိပ်ႉပသေႃးတၼႃႇ တိပ်ႉပၸၵ်ႉၶုၼႃႇ မၼ်းႁၼ်ၼႃႇ တႃၽီၶဝ်ၼႆႉ ႁၼ်လီလီဢႃႈ မိူၼ်ၸိူင်ႉ ႁဝ်းသြႃႇတၵႃႇႁၼ်ၵၼ်တေႃႈလဵဝ်ၼႆႉ ၸမ်မိူဝ်ႈၼၼ်ႉၼႆႉ တိပ်ႉပသေႃးတၼႃႇ ယိၼ်းလီၼႃႇ သဵင်ၽြႃးပဵၼ်ၸဝ်ႈယိၼ်းလီၼႃႇ ပေႃးယိၼ်းထွမ်ႇတြႃးၽြႃးပဵၼ်ၸဝ်ႈ ၼိမိတႁေႃးပၼ်တြႃးယဝ်ႉ ပေႃးၼႆၸိုင် ၵမ်းၼႆႉ ႁဝ်းလႆႈပဵၼ်တၵႃႇတေႃႇၽြႃးပဵၼ်ၸဝ်ႈယဝ်ႉၼႃႇ။ ပိတၵၢတ်ႈတူင်ႇပူင်သၢမ်ၵွင် ႁဝ်းလႆႈယူႇတၢင်းၼႆႉ ႁဝ်းပဵၼ်တၵႃႇတေႃႇၽြႃးပဵၼ်ၸဝ်ႈ တေလွတ်ႈၵႂႃႇမိူဝ်းလႂ် တေလွတ်ႈၵႂႃႇမိူဝ်းလႂ်။ ၽႃႇမိုဝ်းတူပ်းၼင်လိၼ်မိူင်း ဝဵၼ်ႈပိူင်ႈ ဝဵၼ်ႈပိူင်ႈ ဢၼ်ၼႆႉတႄႉ မၼ်းပိူင်ႈယဝ်ႉ။ ၼႆႉ ဝၼ်းလိုၼ်းမိူဝ်းၼႃႈ ပေႃးႁဝ်းပေႃးမီးၸိူင်ႉႁဝ်းႁေႃးမႃး သင်ႇသွၼ်သုင်းမႃး မၼ်းမီးတီႈတူဝ်ၸဝ်ႈႁဝ်းၼၼ်ႉၼႃႇ ၵျၢင်ႉလီသီမျၢတ်ႈ ႁႂ်ႈပၼ်ႁူဝ်ႈ ႁႂ်ႈပၼ်ႁူဝ်ႈ ပၼ်ၸိုမ်း ၶတ်းၸႂ်ၵျူဝ်းၸႃးၵႂႃႇ ပေႃးၼႆၸိုင် ပေႃးလႆႈထွမ်ႇတြႃးၽြႃးၼႆႉ ယၢမ်ႈတႅမ်ႇသုတ်း တူၵ်းပဵၼ်သေႃးတႃႇပၼ်ႇယဝ်ႉ။ သေႃးတႃႇပၼ်ႇၼႆႉ ၶၢမ်ႇၸႃးၼႂ်းၵႃႇမသုၵတိၶုၼ်းၼႆႉ ၸဵတ်းၽုင်ၼႆႉ ၼႂ်းမိူင်းၽီႁူၵ်းၽုင်ၼႆႉ လူင်းမႃးၼႂ်းမိူင်းၵူၼ်းၼႆႉ လုၵ်ႉၼႂ်းမိူင်းၽီမိူင်းၵူၼ်း ၶၢမ်ႇၸႃးၸၢမ်ႇၸႃးယဝ်ႉ ပေႃးၼႆၸိုင် သင်ဝႃႈ ပေႃးၼႆ ၼႂ်းမိူင်း ၼႂ်းၵႃႇမသုၵတိၶုၼ်း ၸဵတ်းၽုင်ၵေႃႈၼႆႉ ၼႂ်းမိူင်းသင်ႇၶႃႇရူႇပ မၼ်းၵေႃႈ ပထမၸၢၼ်ႇသင် တုတိယ တတိယၸၢၼ်ႇ ၶဝ်ၸဝ်ႈပုၼ်ႉၼႃႇ မီးၵႂႃႇထိုင်ၵႂႃႇပုၼ်ႉၼႃႇ။ ထိုင်ၵႂႃႇၼႆႉ သေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ ဢၼႃႇၵၢမ်ႇ ၶဝ်ၸဝ်ႈတႄႉ ငူပ်ႉၽႅဝ်သုတ်ႉထႃႇဝႃႇသႁႃႇပုင်ႇ ဢဝိယႃႇ ဢတပ္ပႃႇ သုတသ်သ သုတတိ ဢေၵၼိတ်ႉထႃႇ ယူႇၵႃႈပုၼ်ႉၼႃႇ ၶဝ်ၸဝ်ႈတႄႉ ၶဝ်သြႃႇတၵႃႇၸိူဝ်းၼႆႉ ယၢမ်ႈၽႅဝ်ဝႆႉပွၵ်ႈ သုတ်ႉထႃႇဝႃႇသႁႃႇပုင်ႇ။ ယၢင်ႇႁႂ်ႈၼၼ်ႉတႄႉ တႄႇဢဝ်ၸဵမ် ဢႃႇၵႃႇတၼိၼ်ႇၸႃႇယတၼ ဢရူႇပ သီႇၵုင်းပုၼ်ႉၼႆႉၵေႃႈ ႁဝ်းယၢမ်ႈၽႅဝ်မႃးယဝ်ႉဢႃႈ။ သူၵေႃႈ ႁဝ်းႁႃးၸိူဝ်းၼႆႉ ယၢမ်ႈၽႅဝ်မႃးယဝ်ႉ။ မၼ်းၶိုၼ်ႈၶိုၼ်ႈလူင်းလူင်းဢႃႈ။ ၵူၺ်းၼႃႇ သေႃးတႃႇပၼ်ႇၶဝ်ၸဝ်ႈတႄႉဝႃႈ ပဵၼ်ၸၢမ်ႇပဵၼ်ၽုင်ႇၸၢမ်ႇၸႅၼ်ႇ ၽုင်ႇၸၢမ်ႇၸႅၼ်ႇ ဢုပမႃႇပဵၼ်ၼႂ်းၽီ မိူင်းၽီၸတုမႁႃႇယဵတ်ႈ ၵမ်းၼႆႉ 9 လၢၼ်ႉပီ မိူင်းၵူၼ်းၶဝ် 500 ပီ ၽီၶဝ်ၼၼ်ႉ ၼၼ်ႉ ပေႃးသင်သင်မႃးၼႆ ၵျၢင်ႉတႄႉၼႆႉ ၵေႃႈၸၢင်ႈၶိုၼ်ႈၽုင်ႇၸၢမ်ႇၸႅၼ်ႇ ၶိုၼ်ႈၼႃႇထႅင်ႈ ၶိုၼ်ႈမိူဝ်းတုၵ်ႉသီႇတႃႇၼႆႉ ၵမ်းၼႆႉ ၶဝ်ယူႇႁဵင်ပီ ၽီၶဝ်ၼႆႉ 3 ၵုတ်ႉတီႇပၢႆ 6 လၢၼ်ႉ မိူင်းၵူၼ်းၼႃႇ ၼႂ်းမိူင်းၽီ မိူင်းသိၵျႃး ႁဵတ်းၼႆ ၶိုၼ်ႈ ၶိုၼ်ႈ ၶိုၼ်ႈၼႆႉ ၸၢင်ႈပဵၼ်ၽုင်ႇၸၢမ်ႇၸႅၼ်ႇၶိုၼ်ႈဝႃႈ ပဵၼ်ၽုင်ႇၸၢမ်ႇၸႅၼ်ႇၶိုၼ်ႈၼႆ ဢၼ်ၼႂ်းမိူင်းၵူၼ်းၶိုၼ်ႈပဵၼ်ၼႃႇ မၼ်းၼႆႉပဵၼ်ၵေႃႈပဵၼ်လႆႈယူႇ။ ၵေႃႈမၼ်းၼၼ်ႉပဵၼ်ၼၼ်ႉၼႆႉ ၵႃႇမသုၵတိၶုၼ်ၼႆႉ ၸဵတ်းၽုင်ႇၼႆႉယဝ်ႉ ၸၢမ်ႇၶိုၼ်ႈ ၸၢမ်ႇၶိုၼ်ႈ မၼ်းၼႆႉ ပေႃးထိုင်ဢၼႃႇၵၢမ်ႇၵႂႃႇယဝ်ႉ ပေႃးၼႆၸိုင် ထိုင်ဢသုတ်ႉထဝႃႇသႁႃႇပုင်ႇၼႆႉ ၶဝ်ၸဝ်ႈၵွႆး လူဝ်ႇဢဝ်ၼိပ်ႉပၢၼ်ႇၵႂႃႇ သဵၼ်ႈသိုဝ်ႈၼၼ်ႉၵွႆးယဝ်ႉ။ တၢင်းမၼ်းသိုဝ်ႈလီၼႃႇယဝ်ႉယဝ်ႉ တၢင်းၵူၺ်းလႆႈဢိတ်းယဝ်ႉယဝ်ႉၼႆႉ ဢၼ်ဝႃႈ ငရၢႆး တိရိတ်ႉသၢၼ်ႇ ပိတ်ႉတႃႇ တုရၵေႇ ပႄႇလိပႃႇၼေႃႈ ဢီႇပတေႇ ၸဵမ်မိူဝ်ႈတူၵ်းပဵၼ်သေႃးတႃႇပၼ်ႇၼၼ်ႉ မၼ်းတိုၼ်းလႆႈပဵၼ်ထႅင်ႈ ဢီႈပွၵ်ႈဢီႈၽဝ်ႇယဝ်ႉၼႆႉ ၼႆႉ သြႃႇတၵႃႇ သြႃႇတပႄး ႁဝ်းသြႃႇတပႄး သြႃႇတၵႃႇ လႆႈမႃးၺႃး သႃႇသၼႃႇလူင်ၽြႃးပဵၼ်ၸဝ်ႈ ၽွင်းဢၼ်တိုၵ်ႉၵိုၼ်းတေႃႈလဵဝ်ဢႃႈ ၽွင်းတိုၵ်ႉၵိုၼ်းတေႃႈလဵဝ် ၸွင်ႇဝႃႈ ပေႃးမႃးတႅၵ်ႈတူၺ်းလီလီငၢမ်းငၢမ်း တႃႁဝ်းၶွႆပဵၼ် ၸွင်ႇႁဝ်းမီးသင် ပေႃးႁဝ်းလူဝ်ႇႁူႉလၵ်းတၢင်းလၵ်းလႅမ် ၼိုင်ႈမႃးႁဝ်းဝႆႉ ပရိယတ်ႉတိသႃႇသၼႃႇၼႆႉၵေႃႈ လိူၵ်ႈႁႃတူၺ်းလူး။ ၵမ်းၼႆႉ ႁဝ်းပတ်ႉတူၺ်း ႁဝ်းလိူၵ်ႈၵႂႃႇလၢႆးၶႃႈၼႆႉၼႃႇ၊ လိူၵ်ႈၵႂႃႇမိူင်းၵိုင်ၼႃႇ၊ လိူၵ်ႈၵႂႃႇၵေးသီး ၵႂႃႇမိူင်းၼွင် မိူင်းသူႈ ၶဝ်တူၺ်းၼႃႇ၊ ပတ်ႉၵႂႃႇမိူင်းတႆး ပေႃးထွင်ႇၼမ်ႉပေႃးတူၺ်း ဝႃႈငဝ်းၸွတ်ႇ ပေႃးၸွတ်ႇ ပေႃးၸေးလႄႈ ဢဝ်တႃၼႆႉ တဝ်တူၺ်းလႄႈ ၼမ်ႉသၼ်ႇသီႇပေႃႉၵျွၵ်ႉမႄး မိူင်းၵုတ်ႈ မိူင်းမိတ်ႈ တဝ်တူၺ်းၵႂႃႇ မႄႈမဵဝ်းပုၼ်ႉဝႃႈ ပတ်ႉ ဢမ်ႇပႆႇမီးလႃႇၼႆႉ ပတ်ႉဝၢင်းၸၢၼ်းၼႆႉ လူမႆႈ ဢဝ်လွႆလႅမ်ၼႆႉ ၵႂႃႇဢမ်ႇလူလူး။ ၵႂႃႇမိူဝ်းၼမ်ႉၸွင် ၵႂႃႇမိူဝ်းၼၢႆး မိူင်းၼၢႆး ၵႂႃႇမိူဝ်းမွၵ်ႇမႆႇ ၵႂႃႇမိူဝ်းလၢင်းၶိူဝ်း ၵႂႃႇမိူဝ်းမိူင်းပၼ်ႇ ၵႂႃႇမိူဝ်းပုၼ်ႉ ၵႂႃႇမိူဝ်း ၵႂႃႇပုၼ်ႉ ၼၼ်ႉပုၼ်ႉ ၼၼ်ႉပုၼ်ႉ ၼူၼ်ႉဝႃႈ မိူင်းတူၼ် မိူင်းႁၢင်ၼႆႉပုၼ်ႉဝႃႈ။ ႁဝ်းမၼ်းမႃးၵိုၼ်းတၢၼ်ႇ ပရိယတ်ႉတိသႃႇသၼႃႇ မႃးၵိုၼ်းတၢၼ်ႇပၢင်လူင်ၼႆႉ ပႆႇမီးတီႈ ပရိယတ်ႉတိသႃႇသၼႃႇၼႆႉၵေႃႈ ႁဝ်းသူၵေႃႈ ႁဝ်းၵူႈၵေႃႉလႄႈ ဢွၼ်ၵၼ်ၵိုတ်းတီႈဝၵ်ႈထမ်းသွင် ၵိုတ်းထမ်းယဝ်ႉ သူတၵႃႇလႄႈ ၵိုတ်းထမ်းၼမ်ယဝ်ႉ ႁဝ်းမုၼ်ၸဝ်ႈမိူင်းၼွင်ယဝ်ႉ မုၼ်ၸဝ်ႈမိူင်းၼွင်ၼႆႉ ပွင်ႇၶလႃႇၶရွင်ႉသင်တီႈၼႆႈတႄႉ ၵႂႃႇပၢၼ်ႇပၢၼ်ႇယၢၵ်ႈယၢၼ်း ၽၢၼ်ယၢပ်ႇလူင် ၵႂႃႇတီႈၸမ်ႇပူႇတီႇပႃႉၵျွင်းသွင် ၽၢႆႇႁွင်ႇဝဵင်းယၢၼ်ႇၵုင်ႇၼၼ်ႉၼႆလႄႈ ၵႂႃႇတုၵ်ႉၶၵၼ်ၼၼ်ႉဝႆႉ ၸိူင်ႉၼၼ်ၼၼ်ႉၵွႆးၼေႃႈ။ ၸႃႇပႅင်ႇဝႆႉႁွမ်လႆႈတွမ်ႉ ၼၼ်ႉၵေႃႈ လႆႈၸွႆႈလႆႈထႅမ် ဢိတ်းဢွတ်းၵေႃႈ ႁဝ်းမုၼ်ၸဝ်ႈၵေႃႈ ပီၼႆႉၵေႃႈ ပေႃးဢမ်ႇလႆႈၶဝ်ႈၸႃႇပႅင်ႇပွႆးဢိတ်းဢွတ်းလူၺ်ႈၼႆ ယိၼ်းၸဵပ်းၸႂ်လိူဝ်ႁႅင်းၼႆၵေႃႈ ၽုၵ်ႇတူၼ်ႈပတိသႃႇတူၼ်ႈၼႆႉ ဢၼ်ၼႆႉ လႆႈၽုၵ်ႇဝႆႉတူၼ်ႈပတိသႃႇတူၼ်ႈၼိုင်ႈ တီႈဢူးလႃႉသူၺ်ႇၼႃႇ။ ၽုၵ်ႇဝႆႉတူၼ်ႈပတိသႃႇၼၼ်ႉၵေႃႈ ၸူဝ်ႈသၢၵ်ႈၼႆႉ ပေႃးပရိယတ်ႉတိသႃႇသၼႃႇၼႆႉ လူႉလႅဝ်ၼၼ်ႉ ပေႃးဢၼ်ၼၼ်ႉ ဢမ်ႇလူႉလႅဝ် ဢၵျွင်းမၼ်းလူႉလႅဝ် ပေႃးၼႆၵေႃႈ ပတိသႃႇၼၼ်ႉ တေမၢၵ်ႇမႃးတိၵ်းတိၵ်းၼႆ ႁဝ်းမုၼ်ၸဝ်ႈၵေႃႈ ယိူင်းယၼ် ႁႂ်ႈပဵၼ်ဢထွၵ်ႈဢပၢၼ်ႇၼၼ်ႉယဝ်ႉၼႆ ထွၵ်ႈပၢၼ်ႇမႃး ပရိယတ်ႉတိသႃႇသၼႃႇၵေႃႈ ႁဝ်းပျေႉၸုမ်ႇၼႆႉ ပတိပတိသႃႇသၼႃႇ ဢွၼ်ၵျၢင်ႉၵမ်တူၺ်း ၵျၢင်ႉၵမ်တူၺ်း ၸွင်ႇႁူႉ ပေႃးဢမ်ႇၵျၢင်ႉၵမ်တူၺ်း ဢမ်ႇႁူႉ။ ၽၢႆႇၵမ်ႇမထၢၼ်းၼႆႉၵေႃႈ မၼ်းပဵၼ်ဢၼ်ၼၼ်ႉၼႆႉ ၼႂ်းသုတ်ႈမႁႃႇဝႃႇ မီးၼႂ်းၼႆႉၼႆႉ မီးၼႂ်းပိတၵၢတ်ႈၼႆႉ ၼႂ်းသုတ်ႈမႁႃႇဝႃႇ မႁႃႇသတိပထၢၼ်ႇၼႃႇ ၼင်ႇတူၺ်းၼၼ်ႉ မီးၼႂ်းၼၼ်ႉၼႃႇ။ ဢၼ်တိုၵ်ႉၵမ်ႇမထၢၼ်းၼၼ်ႉၵေႃႈ ပဵၼ်ၼႆ မီးၼႂ်းပိတၵၢတ်ႈတူင်ႇၼႆႉဢႃႈ။ ၵျၢင်ႉၵမ် ၵမ်းၼႆႉ ပေႃးမႃးတႅၵ်ႈၵၼ် ပရိယတ်ႉတိသႃႇသၼႃႇ ပတိပတိသႃႇသၼႃႇ ပေႃးၼႆၸိုင် သႃႇသၼႃႇသွင်လၢပ်ႈ ဢၼ်ဝႃႈမႃး ပရိယတ်ႉတိငႃးၶု ၸုပွင်ၵူင်မဵင်ႇ သီႇၵိင်ႇႁႃႈၵၢၼ်ႇ ပႅတ်ႇလူင် 10 ၶူဝ်ႈ မိူဝ်ႈၵႆႈၼၼ်ႉ ပရိယတ်ႉတိငႃးၶုၼႆႉသင် ပฏิပတ်ႉတိသွင်ပိူင်ၼၼ်ႉၵေႃႈလႄႈသင်ၼႆႉ ႁဝ်းပျေႉၸုင်ႇတဵမ်ထူၼ်ႈမူတ်းယဝ်ႉ တေႃႇလီႇၸႂ်တၵႃးၼႆႉ ႁဝ်းသုၼ်ႇၵျႃႉ ဝႃႈတႄႉတႄႉ။ ၵွပ်ႈၼႆလႄႈ တႃႇႁဝ်းတေတူၵ်းယၢမ်းတူၵ်းၽႅင်း တေႃႇမီးသင် တေႃႇမၼ်းမီးၸူမ်းသိူဝ်း တႃႇတေယုၵ်ႉမိုဝ်းၵႃႈ ဝူၼ်ႉဝူၼ်ႉၸွမ်းမၢင်ၼွႆႉၼေႃႈ။ လွင်ႈပရိယတ်ႉတိသႃႇၼႃႇ ပฏิပတ်ႉတိသႃႇၼႃႇၼႆႉ ႁဝ်းမီးသုၼ်ႇတႄႉတႄႉ မီးသုၼ်ႇတႄႉတႄႉ။ ၵူၺ်းၼႃႇ ယူႇႁိမ်းၸမ်ႁေတႃႉၼႆၵေႃႈ ပေႃးႁဝ်းဢမ်ႇတိုၼ်ႇတူဝ်ၼႆတႄႉ ပႆႇၸႂ်ႈၵႂႃႇၼႆ ႁႂ်ႈတိုၼ်ႇတူဝ်ၵၼ် ၼင်ႇၽႂ်မၼ်း ယိင်းၸၢႆးၸၢႆး ၶိင်းၼၢႆးၵူႈၵေႃႉ သူၵဝ်ႁဝ်း တေၶျေႃႉၵၼ် ႁဝ်းလႆႈမႃးၺႃးယဝ်ႉ သႃႇသၼႃႇၽြႃးပဵၼ်ၸဝ်ႈ။ ဝၼ်းလိုၼ်းမိူဝ်းၼႃႈမႃး ၼင်ႇႁိုဝ်တေပဵၼ် ဢုၸုပတိပၼ်ႇၼေႃး ၵေႃႈ ဢၼ်သဵၼ်ႈတၢင်းသိုဝ်ႈၼႃႇ ဢုၸုၸ တုႁုၸုၸ ၼႆဝႃႈ ဢၼ်မဵတ်ႉတႃႇသုၵ်ႈႁေႃးဝႆႉ ဢုၸုၸ ဖြောင့်မတ်သော စိတ်ရှိသည်လည်း အတ္တဖြစ်ရ၏။ တုႁုၸုၸ ဖြောင့်မတ်သော ကိုယ်ရှိသည်လည်း အတ္တဖြစ်ရ၏။ ဢမ်ႇၼၼ် ဢုၸုပတိပၼ်ႇၼ မၵ်ႉၵပတိပၼ်ႇၼ ဢၼ်မၼ်းတၢင်းသဵၼ်ႈသိုဝ်ႈ ႁႂ်ႈပေႃးသိုဝ်ႈဝႃႈ ၸိုင်ဝႃႈမႃး သေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ ႁဝ်းလႆႈႁဵတ်းဢဝ်ၵႂႃႇယင်းၽႂ်မၼ်း ၶဝ်ၸႂ်ၵျူဝ်းၸႃးၵႂႃႇ ၸွင်ႇႁဝ်းပေႃးလႆႈၶွႆၽႂ်ယဝ်ႉႁိုဝ် ပေႃးႁဝ်းႁဵတ်း ပရိယတ်ႉၵေႃႈႁဝ်းမီး ပฏิပတ်ႉၵေႃႈႁဝ်းမီးၼေႃႈ မၼ်းၶွႆၽႂ်ယဝ်ႉၼႃႇ ႁဝ်းလူဝ်ႇႁဵတ်းၵႂႃႇၼႆ။ ပိူဝ်ႈၼႆ ယႃႇပေၶျေႃႉၵၼ် ယႃႇပေၶျေႃႉၵၼ်။ ၶမ်ႈၼႆႉတႄႉ ယၢမ်းလီၼႃႇ ၶိင်ႇလီၼႃႇ တၵႃႇၶဝ်ၵေႃႈ ႁူၵေႃႈပႆႇၼူၵ်ႇ တၢႆၵေႃႈပႆႇတၢႆ သမ်ႉလႆႈထွမ်ႇၵႂၢမ်းမႃးသုမ်းမႃး။ ႁဝ်းမၼ်းၸဝ်ႈၵေႃႈသမ်ႉ တိုၵ်ႉမီးလိၼ်ႉလီယူႇ တိုၵ်ႉႁေႃးလႆႈ တိုၵ်ႉပျေႃးလႆႈဢိတ်းၼႃႇ ႁဝ်းၵေႃႈသမ်ႉ ထမ်ႇမတေႇသၼႃႇ တၵႃႇၶဝ် ထမ်ႇမသဝၼ ၵုသူဝ်ႇၵၢမ်ႇၸေႇတၼႃႇ ႁဝ်းမၼ်းၸဝ်ႈၵေႃႈ ထမ်ႇမတေႇသၼႃႇ ၵုသူဝ်ႇၵၢမ်ႇၸေႇတၼႃႇ ႁဝ်းလႆႈဢွၼ်ၵၼ်ႁဵတ်းသၢင်ႈႁၢင်ႈပွင် ၵၢၼ်လီၵၢၼ်ထွတ်ႈၵၢၼ်မျၢတ်ႈၼႆႉ ၵွပ်ႈႁဝ်းၺႃးသႃႇသၼႃႇၽြႃးပဵၼ်ၸဝ်ႈၼႆလႄႈ ႁဝ်းၸင်ႇၺႃးဢၼ်ၼႆႉ။ ပေႃးသႃႇသၼႃႇၽြႃးပဵၼ်ၸဝ်ႈ မီးမၢင်ၸိူင်ႉၼႆၼႆႉ မီးယဝ်ႉ မီးယဝ်ႉၼႆ ဢသၢၵ်ႈသႃႇသၼႃႇၼႆႉ ပဵၼ်ၸဝ်ႈသြႃႇၽတ်းဝိၼီး တေႃႇမိူဝ်ႈတႃႇ ဝိၼေထိတေ တႃႇတၼမ်ႇထိတမ်ႇ ဢၼ်ၸဝ်ႈၽတ်းၼႄပႃႇလိ တေႃႇမိူဝ်ႈၵႆႈၼၼ်ႉ ဢသၢၵ်ႈသႃႇသၼႃႇၼၼ်ႉ မီးတီႈဝိၼီးၼၼ်ႉၼႃႇ။ ဢၼ်ၼၼ်ႉ မုၼ်ၸဝ်ႈသမ်ႉႁေႃးပၼ်ၼႆၵေႃႈ ပฏิပတ်ႉသွင်ပိူင်ၼႃႇ မီးၵႃႈၼၼ်ႉၼၼ်ႉၼႃႇ ဢသၢၵ်ႈမီးၵႃႈၼၼ်ႉၼႃႇ မီးတီႈသိၼ်သီႇလၼၼ်ႉယဝ်ႉ ဢသၢၵ်ႈသႃႇသၼႃႇ မီးၵႃႈၼၼ်ႉၼႆ။ ဝၼ်းၼၼ်ႉ ၵျၢင်ႉၵမ်ၵႂႃႇယဝ်ႉ ၸူဝ်ႈပႆႇလူႉပႆႇႁၢႆပႆႇတၢႆ လႃႇယၵတိ ၼင်ႇႁိုဝ်တေမႅၼ်ႈတီႈလီၶျၢမ်းသႃႇၼႆ ၶႂ်ႈလႆႈပႆလူင်လူင်လိုမ်းလိုမ်းလႄႈ ႁႂ်ႈတိုၼ်ႇတူဝ် သဵင်ႈၸႅင်ႈလႅင်းတူဝ်လႅင်းၸႂ် ၽႂ်မၼ်းၼႃႇ ၶတ်းၸႂ်ၵျူဝ်းၸႃးၵႂႃႇ ၵျၢင်ႉၵမ်ၵႂႃႇ ႁႂ်ႈသႃႇတၵႃႇ ဢွၼ်ၼိုင်ႈ ၸဵဝ်းလွတ်ႈၸဵဝ်းလိူၼ်ႈၸဵဝ်းပူၼ်ႉသေ ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇထိတုၵ်ႉၶ မရၼတုၵ်ႉၶ တၢင်းတႄႇသၼ်ႇထေႇ တၢင်းပဵၼ် တၢင်းထဝ်ႈ တၢင်းတၢႆ ႁၢႆမူတ်း သုတ်းသုတ်းသဵင်ႈသဵင်ႈ ဝဵင်းတဵင်ႈၼိပ်ႉပၢၼ်ႇ ဢမၢၼ်ႇဢၼ်ဝႃႈၼၼ်ႉ ႁႂ်ႈႁဝ်းသႃႇတၵႃႇ လႆႈႁွတ်ႈလႆႈထိုင်ၶၼ် ၶၼ်ၽႂ်ၽႂ်သေၵမ်းလူၺ်ႈတႃႉ ႁႂ်ႈႁွတ်ႈထိုင်သေၵမ်းလူၺ်ႈလီၶႃႈၼႆ လႆႈတိူင်ႇပၢဝ်ႇၵၢဝ်ႇယွၼ်းဢဝ် ႁင်းၽႂ်မၼ်းလူၺ်ႈတႃႉၼေႃႈ။ ၵမ်ႉတေႃးထႅင်ႈဝၼ်းၼႃႈ။ သဗ္ဗေတိယော ဝိဝဇ္ဇန္တု သောကော ရောဂော ဝိနဿတု မာ တေ ဘဝန္တန္တရာယ သုခီ တီဃာယုကော ဘဝ။ အဘိဝါဒနသီလိဿ နိစ္စံ ဝုဍ္ဎာပစာယိနော စတ္တာရော ဓမ္မာ ဌာန္တိ သုခီ ႁောန္တု။